ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၵဵဝ်ႇလူၺ်ႈလွင်ႈမိူင်းတႆးႁဝ်းၶႃႈ လႄႈ မိူင်းႁူမ်ႈတုမ်ဢၼ်တူႉလူင်ၼႆႉၼႆႉ ႁဝ်းၶႃႈလႆႈႁၼ်တပ်ႉသိုၵ်း မအလ မိၼ်းဢွင်ႇလႅင်ႇၶဝ် ပိုၼ်ၽၢဝ်ႇဝႃႈ တုၵ်းယွၼ်းႁႂ်ႈၸုမ်း PDF လႄႈ ၵူၼ်းလုၼ်ႈမႂ်ႇၶဝ်ၼၼ်ႉ မႃးၶျႃႉလၵ်းၼၵ်း ယႃႇပေၸႂ်ႉလွၵ်းလၢႆးၵၢၼ်တိုၵ်းယိုဝ်းယဝ်ႉ ႁဝ်းမႃးဢုပ်ႇၵၼ်။ ဢၼ်ၼၼ်ႉပဵၼ်သိုၵ်းမၢၼ်ႈၶဝ်တုၵ်းယွၼ်းၶႃႈၼႃႇ ႁႂ်ႈၸႂ်ႉလွၵ်းလၢႆးငမ်းယဵၼ်သေလႄႈ ႁူမ်ႈၵၼ်မႃးၵႅတ်ႇၶႄၸိုင်ႈမိူင်းဝၢၼ်ႈမိူင်းႁဝ်း။ ဢၼ်ၼႆႉ မၢၼ်ႈၸႂ်ႉလွၵ်းလၢႆးဢူၼ်ႈဢွၼ်ႇၶႃႈ။ ၵူၺ်းၵႃႈ တၢင်းလပ်ႉလပ်ႉတႄႉၵေႃႈ ၶဝ်ၵေႃႈသူင်ႇႁႅင်းသိုၵ်းၵႂႃႇတႄႉတႄႉ။ ၵူၺ်းၵႃႈ လွင်ႈလီၼႆႉ ၶဝ်ဢဝ်လွၵ်းလၢႆးလီၼႆႉဢုပ်ႇ သင်ဝႃႈမႃးၶျႃႉတေႃႇသိုၵ်းမၢၼ်ႈၼႆ တေဢမ်ႇပၼ်ဢပျတ်ႈတၢင်းၽိတ်းသင်ၼႆၶႃႈၼေႃႈ။ တေဢမ်ႇပၼ်ဢပျတ်ႈတၢင်းၽိတ်းသင်။ ၼင်ႇဢၼ်ၸဝ်ႈၵဝ်ႇၶႂ်ႈႁဵတ်းၶႂ်ႈသၢင်ႈၼၼ်ႉၵေႃႈ တေၸွႆႈထႅမ်ပၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇဢၼ်ၶိုတ်းတၼ်း ဝၼ်းမိူဝ်ႈၼႆႉ တီႈဢၼ်သိုၵ်းမၢၼ်ႈၶဝ်လႆႈပိုၼ်ၽၢဝ်ႇၵႂႃႇၼႆၶႃႈၼေႃႈ။ ပိုၼ်ၽၢဝ်ႇၵႂႃႇပဵၼ်တၢင်းၵၢၼ်ဝႃႈ ႁႂ်ႈ PDF ၵူႈၸၢဝ်းၶိူဝ်း ၵူႈၸုမ်း ၸိူဝ်းဢၼ်လုၵ်ႉယိပ်းၵွင်ႈၵၢင်ႇ တေႃႇသူႈ ဢၼ်လိူၵ်ႈသဵၼ်ႈတၢင်းၶဝ်ႈထိူၼ်ႇၶဝ်ႈပႃႇၼၼ်ႉ ႁႂ်ႈၵိုတ်းလိုဝ်ႈလၢႆးဝူၼ်ႉလၢႆးႁဵတ်းသၢင်ႈ ၶဝ်ႈမႃးဢုပ်ႇၵၼ် ၸွႆႈၵၼ်ပူၵ်းပွင်ဝၢၼ်ႈမိူင်း ႁူမ်ႈတုမ်ဢၼ်တူႉလူင်ၼႆႉၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈမိၼ်းဢွင်ႇလႅင်ႇ တုၵ်းယွၼ်းၵႂႃႇၸိူင်ႉၼၼ်ၼႆၶႃႈ။ ၵမ်းၼႆႉ ပေႃးႁဝ်းၶႃႈၶိုၼ်းမႃးတူၺ်းထႅင်ႈ ၽၢႆႇ NUG ၶဝ်ၵေႃႈ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ တေတင်ႈၽၢႆႇယေး ၼၼ်ႉၵေႃႈ တႆးႁွင်ႉဝႃႈ ၽၢႆႇႁၢၼ်ပလိၵ်ႈၼႆၶႃႈၼေႃႈ။ တေတင်ႈႁၢၼ်ပလိၵ်ႈၼႆႉၶိုၼ်ႈမႃး ႁင်းၵူၺ်း တႃႇတေၵုမ်းထိင်း လွင်ႈယူႇၵိၼ်ၵူၼ်းမိူင်းလႄႈ တႃႇတေၵုမ်းထိင်းပၵ်းပိူင်ၸိုင်ႈမိူင်းၵႂႃႇ။ ဢၼ်ၼၼ်ႉၵေႃႈ ၽၢႆႇ NUG ၶဝ်ၵေႃႈ ပိုၼ်ၽၢဝ်ႇၵႂႃႇဝႃႈ ႁႂ်ႈမီးတမ်းရူတ်ႇႁင်းၵူၺ်းၼႆၶႃႈၼေႃႈ၊ ႁႂ်ႈမီးႁၢၼ်ႁင်းၵူၺ်း၊ ဢၼ်ၼၼ်ႉၵေႃႈဝႃႈယေးၼႆၶႃႈၼေႃႈ၊ ၵႂၢမ်းမၢၼ်ႈၵေႃႈဝႃႈယေး၊ ၵႂၢမ်းတႆးၵေႃႈႁွင်ႉဝႃႈႁၢၼ်ၼႆၶႃႈၼေႃႈ။ ၵမ်းၼႆႉ ပွင်ႇဝႃႈ လူင်ပွင်ၸိုင်ႈၼႆႉ မီးသွင်ဢၼ်ၶႃႈ။ လူင်ပွင်ၸိုင်ႈဢၼ်ၼိုင်ႈၼႆႉ မီးၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈတဵမ်ထူၼ်ႈ ယဝ်ႉၵေႃႈ ၵပ်းသိုပ်ႇလႆႈ မိူင်းၸဝ်ႈမႁႃႇဢမ်းၼၢတ်ႈ လၢႆမိူင်းၶႃႈၼေႃႈ။ ဢမ်ႇဝႃႈတေပဵၼ်ရတ်ႉသျႃး ဢမ်ႇဝႃႈတေပဵၼ်ၶႄႇ ဢမ်ႇဝႃႈတေပဵၼ်ဢိၼ်ႇတိယ ဢမ်ႇဝႃႈတေပဵၼ်ၵဝ်းလီၼိူဝ် မိူင်းၶွမ်ႇမိဝ်ႇၼိတ်ႉၸိူဝ်းၼႆႉၵေႃႈ လႆႈဝႃႈ မၢၼ်ႈလႆႈတၢင်းၸွႆႈထႅမ် လႆႈတၢင်းႁပ်ႉႁွင်း လႆႈတၢင်းယွမ်းႁပ်ႉ ၼႆၶႃႈၼေႃႈ။ ၵမ်းၼႆႉ မႃးတူၺ်းထႅင်ႈ လူင်ပွင်ၸိုင်ႈထႅင်ႈဢၼ်ၼိုင်ႈသမ်ႉ လိူၵ်ႈတင်ႈမႃးလူၺ်ႈၵူၼ်းမိူင်း လိူၵ်ႈတင်ႈမႃးလူၺ်ႈၵူၼ်းမိူင်း ၵူၺ်းၵႃႈ ထုၵ်ႇယိုတ်းဢႃႇၼႃႇဢမ်းၼၢတ်ႈပႅတ်ႈသေလႄႈ လႆႈၵႂႃႇတင်ႈလူင်ပွင်ၸိုင်ႈၼွၵ်ႈမိူင်း ဢၼ်ႁွင်ႉဝႃႈ รัฐบาลพลัดถิ่น ဢၼ်ၼၼ်ႉၵေႃႈ လႆႈၵႂႃႇၵေႃႇတင်ႈတီႈၼွၵ်ႈမိူင်းၼႆၶႃႈၼေႃႈ။ ၵမ်းၼႆႉ ဢၼ်ယူႇၼႂ်းမိူင်းသမ်ႉ ပဵၼ်ၽႂ်လႃႇၼႆ ဢၼ်ၼႆႉ ဢၼ်ယူႇၼႂ်းမိူင်း တေမီးယူႇၽၢႆႇ PDF တေတင်ႈၸိုဝ်ႈၸၢဝ်းၶိူဝ်း ၽႂ်ၸၢဝ်းၶိူဝ်းမၼ်းၶိုၼ်ႈမႃးၼႆၶႃႈၼေႃႈ။ ပေႃးပဵၼ်မိူင်းတႆးၵေႃႈ SNDF ၼႆၵေႃႈ တေမီးၼႆၶႃႈၼေႃႈ။ ယဝ်ႉၵေႃႈ ပေႃႇၶိုၼ်ႈၵူႈဝၼ်းၶႃႈ၊ ၸုမ်းမႂ်ႇမႂ်ႇမၼ်းၼႆႉ ပေႃႇၶိုၼ်ႈၵူႈဝၼ်း။ မိူၼ်ၸိူင်ႉၼင်ႇ ၵႂႃႇထိုင်ဝၢၼ်ႈၼႃႇ ဝၢၼ်ႈၼိုင်ႈၼႆၵေႃႈ တေတင်ႈၸိုဝ်ႈၸွမ်းၸိုဝ်ႈဝၢၼ်ႈဢၼ်ၼၼ်ႉသေလႄႈ ၵေႃႇတင်ႈတပ်ႉသိုၵ်းမႃးၼႆ။ မိူဝ်ႈလဵဝ်ၼႆႉ သိုၵ်း PDF ၼႆႉ လႆႈဝႃႈ ၶိုၼ်ႈမႃးၵိုင်ႉၵၢင်ႉ ႁၢဝ်ႈႁႅင်း ၼမ်မႃးတႄႉတႄႉၼႆၶႃႈၼေႃႈ။ ၼမ်မႃးတႄႉတႄႉ။ ယွၼ်ႉပိူဝ်ႈဝႃႈ PDF ၼႆႉ ၼမ်မႃးလႄႈ သိုၵ်းမၢၼ်ႈၼႆႉ မိူဝ်ႈလဵဝ်ၼႆႉ မၼ်းဢူၼ်ႈဢွၼ်ႇတေႃႇၸၢဝ်းၶိူဝ်း ဢူၼ်ႈဢွၼ်ႇတေႃႇၸၢဝ်းၶိူဝ်း ၶတ်းၸႂ်ဢုပ်ႇတေႃႇၸၢဝ်းၶိူဝ်း တွၼ်ႈတႃႇသင်လႃႇၼႆ ႁဝ်းယႃႇပေလိုမ်းဝူၼ်ႉဝႃႈ မၢၼ်ႈၶဝ်ၼႆႉ ပေႃးၶဝ်ၽိတ်းၵၼ်မိူဝ်ႈလႂ်ၼႆ ၸုမ်းလႂ်ၸုမ်းၼိုင်ႈၼႆႉ တိုၼ်းတေလႅၼ်ႈႁႃၸၢဝ်းၶိူဝ်းၶႃႈယဝ်ႉ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉၵေႃႈ မိူၼ်ၵၼ်ၼႃႇ မၢၼ်ႈၶဝ်ၽိတ်းၵၼ် ၽၢႆႇဢၼ်ပဵၼ် လူင်ပွင်ၸိုင်ႈယိုတ်းမိူင်း လူင်ပွင်ၸိုင်ႈၸဝ်ႈဢႃႇၼႃႇ သိုၵ်းမၢၼ်ႈၼၼ်ႉၵေႃႈ လႅၼ်ႈႁႃၵူၼ်းမိူင်း လႅၼ်ႈႁႃၵူၼ်းမိူင်း ၸႂ်ႈလႅၼ်ႈႁႃၸၢဝ်းၶိူဝ်း လႅၼ်ႈႁႃၸၢဝ်းၶိူဝ်းၼႆ ၸၢဝ်းၶိူဝ်းၸိူဝ်းတီႈၶဝ်လႅၼ်ႈႁႃၼၼ်ႉ ၶဝ်တေလႅၼ်ႈႁႃၸုမ်းတီႈဢၼ်မီးဢဵၼ်ႁႅင်းယႂ်ႇ ၸုမ်းယိပ်းၵွင်ႈၵၢင်ႇ။ ၵမ်းၼႆႉ ထႅင်ႈၸုမ်းၼိုင်ႈ ၽၢႆႇ NUG ၼႃႇယွမ်ၶဝ် ၽၢႆႇ NLD ၶဝ် ၶဝ်ၵေႃႈလႅၼ်ႈႁႃၵူၼ်းမိူင်း လႅၼ်ႈႁႃၵူၼ်းမိူင်းၸိူင်ႉလႂ် ၶဝ်ၸိူဝ်းၼႆႉၼႆ ၶဝ်လႅၼ်ႈႁႃၵူၼ်းမိူင်းတီႈဢၼ်ပၢႆးဝူၼ်ႉ ၵႂႃႇတၢင်းတႃဝၼ်းတူၵ်း လႅၼ်ႈႁႃၵူၼ်းမိူင်းတီႈဢၼ်ပၢႆးဝူၼ်ႉ ၶႂ်ႈမီးလွင်ႈၽဵင်ႇပဵင်းလႄႈ တီႇမူဝ်ႇၶရေႇသီႇ။ ၵမ်းၼႆႉ ၼႃႇယွမ်ၶဝ် လႅၼ်ႈႁႃၵူၼ်းမိူင်းၽၢႆႇၼႆႉ။ ၵမ်းၼႆႉ ၵူၼ်းမိူင်းၽၢႆႇၼႆႉ ၵူၼ်းလုၼ်ႈမႂ်ႇ သုၼ်ႇယႂ်ႇၼႆႉ ပဵၼ်ၵူၼ်းလုၼ်ႈမႂ်ႇၶႃႈၼေႃႈ။ ပဵၼ်ၵူၼ်းလုၼ်ႈမႂ်ႇ ဢၼ်ပၢႆးဝူၼ်ႉမႂ်ႇ ပၢႆးဝူၼ်ႉၵႂႃႇၵႆၵႂၢင်ႈၵႆလႄႈ ၶႂ်ႈမီးလွင်ႈၽဵင်ႇပဵင်း ၶႂ်ႈလႆႈမီးလွင်ႈထၢင်ႇႁၢင်ႈၼႆ ၵႂႃႇၵၼ်ပဵၼ်သွင်ၵိူင်းဝႆႉၶႃႈ ၵမ်းၼႆႉ။ တမ်းရူတ်ႇဢၼ်ဝႃႈၼၼ်ႉၵေႃႈ ၶဝ်တင်ႈမႃးႁင်းၵူၺ်းၶဝ်။ ၵမ်းၼႆႉ ႁူင်းႁဵၼ်း ႁူင်းႁဵၼ်းၼႆႉၵေႃႈ ဢၼ်ၽၢႆႇ CDM ၶဝ် ၽၢႆႇၵူၼ်းၼႄၵၢင်ၸႂ်ၶဝ် ၶဝ်ၵေႃႈပုၵ်းတင်ႈႁူင်းႁဵၼ်းႁင်းၵူၺ်းၶဝ် ဢမ်ႇပၼ်ၵူၼ်းၶဝ်ၼႆႉ ၵႂႃႇၶိုၼ်ႈႁူင်းႁဵၼ်းလူင်ပွင်ၸိုင်ႈသိုၵ်းမၢၼ်ႈ။ ဢၼ်ၼၼ်ႉၵေႃႈပဵၼ်ဢၼ် ပွင်ႇဝႃႈမိူင်းမၢၼ်ႈၼႆႉ ပေႃးဝႃႈၶဝ် သင်ဝႃႈၼႃႇယွမ်ၶဝ်လႆႈတၢင်းၸွႆႈထႅမ်တႃဝၼ်းတူၵ်း မိၼ်းဢွင်ႇလႅင်ႇလႆႈတၢင်းၸွႆႈထႅမ်တီႈမိူင်းၶႄႇလႄႈရတ်ႉသျႃးဝႃႈၼႆၸိုင် မိူင်းမၢၼ်ႈၸင်ႇတႅၵ်ႇပဵၼ်သွင်ၵိူင်း မိူင်းမၢၼ်ႈၼႆႉတေတႅၵ်ႇပဵၼ်သွင်ၵိူင်းၼႆ။ ၵူၺ်းၵႃႈဝႃႈ ၽၢႆႇဢၼ်ၼႃႇယွမ်ၶဝ်ၼႆႉ ၶဝ်တေလႆႈတၢင်းၸွႆႈထႅမ်တီႈၸၢဝ်းၶိူဝ်းမွၵ်ႈၵႃႈႁိုဝ်ၼႆ ဢၼ်ၼၼ်ႉတႄႉၵေႃႈ ယူႇတီႈၼမ်ႉၵတ်ႉၶဝ်။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ၸၢဝ်းၶိူဝ်းဢၼ်ၽွမ်ႉတွၼ်ႈတႃႇတေတိုၵ်းတေႃးတေႃႇသူႈ ႁူမ်ႈၸွမ်း PDF ၶဝ်ၼႆႉတႄႉၵေႃႈ တေမီးယူႇ ၼိုင်ႈ KIA၊ သွင် CNF ပီႈၼွင်ႉၶျၢင်း၊ သၢမ် KNPP ပီႈၼွင်ႉယၢင်းလႅင်၊ သီႇ ပီႈၼွင်ႉ KNU မီးယူႇသီႇၸုမ်းယႂ်ႇၶႃႈၼေႃႈ။ မီးယူႇသီႇၸုမ်းယႂ်ႇ ၽွမ်ႉတွၼ်ႈတႃႇတေၼုၼ်လင်လႄႈ ၸွႆႈထႅမ်မၼ်း လွင်ႈတူင်ႉၼိုင်ၵၢၼ်သိုၵ်း တႃႇတေႁပ်ႉသိုဝ်ႉၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈသေလႄႈ မႃးၶၢႆပၼ် PDF ထႅင်ႈတေႃႇၼိုင်ႈၼႆႉ ဢၼ်ၼၼ်ႉ မီးယူႇသီႇၸုမ်း။ ယဝ်ႉၵေႃႈ ABFDF ဢၼ်ၼၼ်ႉၵေႃႈ ပဵၼ်သိုၵ်းလူင်ဢွၼ်ႇၵျွင်း ၶွင်ပီႈၼွင်ႉ ၶွင်ၼၢႆးယွင်ၶဝ် ၸဵမ်မိူဝ်ႈပၢၼ်ၵူႈပွၵ်ႈၶႃႈၼေႃႈ။ ABFDF ၼႆႉၵေႃႈ ၽွမ်ႉတွၼ်ႈတႃႇတေၸွႆႈ PDF ၶဝ် တဵမ်တဵမ်ထူၼ်ႈထူၼ်ႈယူႇၼႆၶႃႈၼေႃႈ။ ပွင်ႇဝႃႈ မီးႁႃႈၸုမ်း ဢၼ်ဢွၵ်ႇပၢၵ်ႇႁပ်ႉပၢၵ်ႇၸွႆႈထႅမ်။ ၵမ်းၼႆႉ မႃးတူၺ်းၼႂ်းမိူင်းတႆးၼႆႉ ၸုမ်းဢၼ်လဵၼ်ႈၵေႃႉ PDF ၼႆႉ တေမီးယူႇ TNLA ဢၼ်ပိုတ်ႇၼႃႈပိုတ်ႇတႃလဵၼ်ႈၵေႃႉၼႆႉ တေမီး TNLA ၸုမ်းလဵဝ်ၶႃႈၼေႃႈ။ ၼႂ်း TNLA ၼႆႉ မိူဝ်ႈဢၼ် NUG ၶဝ် ပိုၼ်ၽၢဝ်ႇ ၸုမ်းယိပ်းၵွင်ႈၵၢင်ႇ PDF မႃးၼၼ်ႉ TNLA ၶဝ်ၵေႃႈ တိုဝ်ႉတၢင်းငဝ်းလၢႆးလီၼႆႉသေလႄႈ ယွၼ်းဢဝ်ၼႂ်းမိူင်းတႆးၼႆႉ ႁူၵ်းၸႄႈဝဵင်း တွၼ်ႈတႃႇတေပဵၼ်တီႈတူင်ႉၼိုင်ၸုမ်းၵူၼ်းၼုမ်ႇ ပီႈၼွင်ႉလွႆတဢၢင်း ဢၼ်တႃႇတေၶဝ်ႈႁူမ်ႈ PDF ၼႆႉၼႃႇ ယွၼ်းၵူၺ်းၵႃႈ ဢဝ်တၢင်းၸွႆႈထႅမ်တီႈ TNLA။ ယွၼ်ႉပိူဝ်ႈၸိူင်ႉၼၼ် ၼႂ်းမိူင်းတႆးၼႆႉ မီးၸုမ်းလဵဝ်ၵူၺ်းၶႃႈ ဢၼ်ပၼ်ႁႅင်း PDF သေလႄႈ ဢွၵ်ႇၼႃႈဢွၵ်ႇတႃ ယုၵ်ႉမိုဝ်းသူးသၢမ်ၼိဝ်ႉ ယုၵ်ႉမိုဝ်းသၢမ်ၼိဝ်ႉၼႆႉ မီး TNLA ၸုမ်းလဵဝ်ၵူၺ်းၼႆၶႃႈၼေႃႈ။ ပေႃးမႃး မႃးတူၺ်းၼႂ်းတႆးႁဝ်းၼႆႉလူးၼႆႉ ၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွင်ႇၶဝ်ဢုပ်ႇၵၼ်ႁႃႉၼႆ မိူဝ်ႈတႄႇၸႃႉပထမတႄႇငဝ်ႈမၼ်းတႄႉ မိူၼ်ဢုပ်ႇၵၼ်ယူႇၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉတႄႉၵေႃႈ ၶႃႈၵေႃႈဢမ်ႇႁူႉၼေႃႈ။ မိူဝ်ႈဢွၼ်တၢင်းၼၼ်ႉတႄႉ ဢုပ်ႇၵၼ်ဝႆႉယူႇ။ ၵူၺ်းၵႃႈ ဢုပ်ႇၵၼ်ဝႆႉၵေႃႈ ဝၢႆးသေဢုပ်ႇၵၼ်ဢမ်ႇႁိုင် ၸွမ်သိုၵ်းလူင်ၸဝ်ႈသိုၵ်း ပိုၼ်ၽၢဝ်ႇဝႃႈ ႁဝ်းၼႆႉ ဢမ်ႇပၼ်ႁႅင်း PDF။ ပေႃးပၼ်ႁႅင်း PDF ဝၼ်းၼိုင်ႈမႃး ပေႃးဢမ်ႇၵုမ်းၵမ်လႆႈၼႆ တေယဵၼ်းပဵၼ်ၸူၼ်။ ယွၼ်ႉပိူဝ်ႈ ၸွမ်သိုၵ်းလူင်ၸဝ်ႈသိုၵ်း လၢတ်ႈၵႂၢမ်းၶေႃႈၼႆႉသေလႄႈ ႁဵတ်းႁႂ်ႈ PDF ၶဝ် တင်းၼမ်လႄႈတင်းလၢႆ ႁၼ်ၽိတ်းၼိူဝ် ၸွမ်သိုၵ်းလူင်ၸဝ်ႈသိုၵ်းသေဢမ်ႇၵႃး ၵမ်းၼႆႉ ၵူၼ်းမိူင်းဢၼ်ပဵၼ်မၢၼ်ႈၶဝ် ၽၢႆႇၶၢဝ်ႇမၢၼ်ႈၶဝ်ၸိူဝ်းၼႆႉ ဢဝ်ၵႂႃႇလဵၼ်ႈၶၢဝ်ႇၶဝ် ဢဝ်ၵႂႃႇၶၢႆၵိၼ်ၶၢဝ်ႇသေလႄႈ မႃးသႂ်ႇမီႇသႂ်ႇၵီးမၼ်းထႅင်ႈၼႆ။ ပေႃးဝႃႈၼၼ် ထိုင်မႃး ၸွမ်သိုၵ်းလူင်ၸဝ်ႈသိုၵ်းၵေႃႈ လႆႈၵႂႃႇဢုပ်ႇၵၼ်တင်းမိၼ်းဢွင်ႇလႅင်ႇ၊ မိၼ်းဢွင်ႇလႅင်ႇၵေႃႈ ယိုၼ်ႈမိုဝ်းမႃးႁႃ တွၼ်ႈတႃႇဢုပ်ႇဢူဝ်း လွင်ႈငမ်းယဵၼ်ၵၼ် တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း။ ၸိူဝ်းၼၼ်ႉၵေႃႈ တေပႃးဝႆႉၼႂ်းမိူင်းတႆးၼႆႉ ၼိုင်ႈ မိူင်းလႃး၊ သွင် ပၢင်သၢင်း၊ သၢမ် ဝၢၼ်ႈႁႆး၊ သီႇ လွႆတလႅင်း၊ ႁႃႈ PNO၊ ႁူၵ်း LDU ၼႂ်းမိူင်းတႆးႁဝ်းၶႃႈၼေႃႈ ၶႃႈၼေႃႈ။ ၼႂ်းမိူင်းတႆးႁဝ်းၶႃႈ ဢၼ်သိုၵ်းမၢၼ်ႈၽိတ်ႈမွၵ်ႇမႃး တေမီးယူႇႁူၵ်းၸုမ်းၼႆၶႃႈၼေႃႈ ၼႂ်းမိူင်းတႆး။ ဢၼ်ၽွမ်ႉလႆႈၸႂ်သေလႄႈ ၵႂႃႇၶိုၼ်ႈတႃႇတေဢုပ်ႇဢူဝ်းၼႆၵေႃႈ မီးယူႇႁူၵ်းၸုမ်းၼႆၶႃႈၼေႃႈ။ ပွင်ႇဝႃႈ မၢၼ်ႈၼၼ်ႉ မၼ်းလဵၼ်ႈၵၢၼ်မိူင်းၼၼ်ႉ မၼ်းတိုၼ်းၵျွၵ်း ၵျွၵ်းၵႂႃႇၵျွၵ်းမႃး ၶၢႆႉလၢႆးမၼ်း ၶၢႆႉလၢႆးမၼ်းၼၼ်ႉၼႆႉ ႁဝ်းဢမ်ႇမၼ်ႈၸႂ်ဝႃႈ မၢၼ်ႈၼႆႉ သင်ဝႃႈႁဝ်းၵႂႃႇၵျွၵ်းယူႇၽၢႆႇ PDF ဝၼ်းၼိုင်ႈမႃး PDF ၶဝ်ၶိုၼ်းႁူမ်ႈမၼ်းတင်းသိုၵ်းမၢၼ်ႈ ဢၼ်တေမႃးၸဵပ်းၼၼ်ႉပဵၼ်ၽႂ်။ ပဵၼ်ၵူၼ်းၸၢဝ်းၶိူဝ်းႁဝ်းၶႃႈၶိုၼ်းၵူၺ်း ဢမ်ႇဝႃႈတႆး ဢမ်ႇဝႃႈၶၢင် ဝႃႈမွၼ်း ဝႃႈယၢင်း။ ဝၼ်းလီၶိုၼ်းလီ ပေႃးၶဝ်တႅၵ်ႇငႃႈၵၼ်သေလႄႈ ႁိမ်ၵၼ် ဢဝ်လိပ်း ဢဝ်ပဵၼ်ဢဝ်တၢႆတႄႉတႄႉၼႆႉ မိူၼ်ၸိူင်ႉၼင်ႇ တႃဝၼ်းတူၵ်းၶဝ်သမ်ႉ ၸွႆႈထႅမ်ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈမႃး ပေႃးၼႆၸိုင် မိူၼ်ၸိူင်ႉႁိုဝ်ၵေႃႈ ၶႄႇၼႆႉ တိုၼ်းတေၶဝ်ႈမႃးယူႇၼႂ်းတပ်ႉသိုၵ်းမၢၼ်ႈၼေႃႈ။ မိူင်းၶႄႇၼႆႉ မၼ်းတိုၼ်းႁၼ်လီလႃးလႃး တႃႇတေဝႃႈ ပွႆႇႁႂ်ႈ PDF ပဵၼ်ၽၢႆႇပေႉၼႆ ႁဵတ်းႁိုဝ်ၵေႃႈ မၼ်းတိုၼ်းႁၼ်လီ။ ဢမ်ႇႁၼ်လီသေဢမ်ႇၵႃး ယွၼ်ႉပိူဝ်ႈဝႃႈ မၢၼ်ႈၼႆႉ မၼ်းႁၢင်ႈႁႅၼ်းၽႅၼ်ဝႆႉဝႃႈ ပေႃးဝႃႈသိုၵ်းမၢၼ်ႈမႃးဢလႃး မိၼ်းဢွင်ႇလႅင်ႇၼႆႉ ဢမ်ႇႁဵတ်းၸွမ်းမိူင်းၶႄႇ ဢၼ်ၶႄႇၶႂ်ႈပဵၼ် မိူင်းၶႄႇတေယုၵ်ႉဢဝ်ယၶႅင်ႇလႄႈ ၸုမ်းမူၺ်ႉလီၸဵတ်းၸုမ်း လႄႈ ၸုမ်းယိပ်းၵွင်ႈၵၢင်ႇ ဢၼ်တီႈမၼ်းလဵင်ႉလႆႈၸႂ်ႉလႆႈ ဢဝ်မႃးၶၢၼ်းဢမ်းၼၢတ်ႈတေႃႇသိုၵ်းမၢၼ်ႈ။ ၼင်ႇႁိုဝ်သိုၵ်းမၢၼ်ႈတေဢမ်ႇၸၢင်ႈႁူမ်ႈႁွမ်းၵၼ်ၶိုၼ်းတင်း ၸၢင်ႈတင်း မိူဝ်ႈလဵဝ်ၼႆႉ မၼ်းလွၵ်းလၢႆးၶွင်မိူင်းၶႄႇၼႆႉ မၼ်းတေၵမ်ဝႆႉ မိူၼ်ၸိူင်ႉဝႃႈ PDF ၼႆႉၵေႃႈ မိူင်းၶႄႇၼႆႉ တေဢမ်ႇတတ်းပႅတ်ႈၼင်ႇၵဝ်ႇ။ ၵူၺ်းၵႃႈ PDF ၼႆႉတႄႉ ႁူဝ်မၼ်းတႄႉ ၵမ်ႈၼမ်ၼႆႉ ႁူဝ်ပၢႆးဝူၼ်ႉမၼ်း ၵမ်ႈၼမ်ၼႆႉ ၸႂ်ယႂ်ႇတႃဝၼ်းတူၵ်းၶႃႈ။ ၸႂ်ယႂ်ႇတႃဝၼ်းတူၵ်းၼႆႉ ၶဝ်ၵေႃႈတူၺ်းဝႆႉယူႇဝႃႈ ၶဝ်မိူဝ်ႈလဵဝ်ၼႆႉ ဢၼ်ပဵၼ်တူဝ်တႅၵ်ႈတူဝ်ယၢင်ႇ တီႈၶဝ်တေလႆႈလဵပ်ႈႁဵၼ်းတီႈသုတ်းၼႆႉ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၵေႃႈလီ ၸုမ်းသိုၵ်းမၢၼ်ႈၵေႃႈလီ ၸုမ်း PDF ၵေႃႈလီၼႆႉ ၶဝ်တူၺ်းဝႆႉတီႈယူႇၶရဵၼ်းၶႃႈ။ ယူႇၶရဵၼ်းၼႆႉ လႆႈတၢင်းၸွႆႈထႅမ်တီႈမိူင်းတႃဝၼ်းတူၵ်းၼႆႉ 30 မိူင်းၼႆႉ ၽွမ်ႉၸွႆႈၵွင်ႈၵၢင်ႇလၢၵ်ႈၼၢၵ်ႈမၼ်း။ ၼႂ်းၸုမ်းၼႃႇတူဝ်ႇၶဝ်ၵေႃႈ လၢႆလၢႆမိူင်းၼေႃႈ ၶဝ်ဝႃႈၼေႃႈ တင်းမူတ်းတင်းသဵင်ႈမီး 30 မိူင်း ၵူၺ်းၵႃႈ ဢၼ်ၸွႆႈၼႆႉ တေမီးယူႇမွၵ်ႈ 28 မိူင်း ဢၼ်ၸွႆႈၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၶွင် PDF ဢေႃႈ PDF ၸႂ်ႈဝႃႈၶွင်ၼႆႉ ယူႇၶရဵၼ်း ဢၼ်ၸွႆႈၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၶွင်ယူႇၶရဵၼ်း။ ၵူၺ်းၵႃႈဝႃႈ ပေႃးမႃးတူၺ်းၼႆႉ ယူႇၶရဵၼ်းၼႆႉ တႃႇတေပေႉလႆႈရတ်ႉသျႃးၼႆႉၵေႃႈ မၼ်းၵေႃႈၵႆတၢင်းမုင်ႈမွင်း ၵႆတၢင်းၼွၼ်းၽၼ်မၼ်းတႄႉတႄႉယူႇၼႆၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ ရတ်ႉသျႃးၼႆႉ ပဵၼ်မႁႃႇဢမ်းၼၢတ်ႈၶွင်ထီႉသွင်ၶွင်ၵမ်ႇၽႃႇ။ ၵမ်းၼႆႉ သင်ဝႃႈပၼ်ရတ်ႉသျႃးၼႆႉ ၵေႃႉသုမ်းၵႂႃႇၼႆ ရတ်ႉသျႃးတေဢဝ်ၼႃႈၵႂႃႇဝႆႉတီႈလႂ်။ ၵမ်းၼႆႉ ရတ်ႉသျႃးၼႆႉ ပၢင်တိုၵ်းလုမ်ႈၾႃႉၵေႃႈ မၼ်းဢမ်ႇၶႂ်ႈပဵၼ်၊ ၼိဝ်းၶလီးယႃးၵေႃႈ မၼ်းဢမ်ႇပႆႇႁတ်းၸႂ်ႉ၊ မၼ်းသမ်ႉတေႁဵတ်းႁိုဝ်ၵႂႃႇပေႉလႆႈယူႇၶရဵၼ်းလႃႇၼႆ မၼ်းၵေႃႈတေလႆႈၸႂ်ႉၶၢဝ်းယၢမ်းယၢဝ်း။ ပေႃးၸႂ်ႉၶၢဝ်းယၢမ်းယၢဝ်းတႄႉတႄႉ မၢၵ်ႇၵွင်ႈမၼ်းၼိုင်ႈလုၵ်ႈၼႃႇ ယိုဝ်းဢွၵ်ႇၵႂႃႇၼိုင်ႈလုၵ်ႈ ၵႃႈၶၼ်မၼ်း 1 လၢၼ်ႉဝၢတ်ႇ ငိုၼ်းထႆး တေသုတ်းမၼ်း။ မၢၵ်ႇၵွင်ႈၶွင်ရတ်ႉသျႃး ယိုဝ်းၵႂႃႇၼိုင်ႈလုၵ်ႈ ၵႃႈၶၼ်မၼ်း တၢၼ်ႇ တၢၼ်ႇငိုၼ်းထႆး 1 လၢၼ်ႉဝၢတ်ႇ တီႈသုတ်းမၼ်း။ ၵမ်းၼႆႉ ၼႂ်းၶၢဝ်းတၢင်းယၢဝ်းၼႆႉ တေၸႂ်ႉပၢင်တိုၵ်းႁဵတ်းၼႆၵေႃႈ တိၵ်းတိၵ်းၼႆႉ ဢၼ်ပဵၼ်ၶိူင်ႈမိုဝ်းလီတီႈသုတ်းတႄႉ ပဵၼ်ယူႇၶရဵၼ်း ၸဵပ်းမၢတ်ႇလူႉတၢႆ။ ၵမ်းၼႆႉ ပေႃးပွႆႇမၢင်ဢၼ်ၼႆႉ တီႈရတ်ႉသျႃး မၼ်းၵေႃႈၸၢင်ႈသုမ်းၶိူင်ႈလၢၵ်ႈၼၢၵ်ႈမၼ်းသေဢမ်ႇၵႃး ၸၢင်ႈသုမ်းငိုၼ်းသုမ်းတွင်းမၼ်း သုမ်းယႂ်ႇသုမ်းလူင်တႄႉတႄႉၼႆႉ ၸင်ႇလႆႈဝႃႈ ရတ်ႉသျႃးမၼ်းတေၸႂ်ႉသဵၼ်ႈတၢင်းဢၼ်လႂ်။ ဢမ်ႇၼၼ်ၵေႃႈ မၼ်းတေယိုတ်းဢဝ်ၼႂ်းသၢမ်မိူင်းၼႆႉသေလႄႈ ဢုပ်ႇၵၼ်ႁႃႉ။ ဢမ်ႇၼၼ်ၵေႃႈ တေသိုပ်ႇတိုၵ်းၵႂႃႇသေလႄႈ ပေႃးယိုတ်းပႅတ်ႈတင်းမိူင်းၼႆႉ တေဢမ်ႇပဵၼ်ၵႂႃႇလႆႈ။ ယိုတ်းပႅတ်ႈတင်းမိူင်းၼႆႉ တေဢမ်ႇပဵၼ်ၵႂႃႇလႆႈ ယွၼ်ႉပိူဝ်ႈဝႃႈ မၼ်းတုမ်ႉတိူဝ်ႉတေႃႇ သၽႃးၶႂၢမ်းမၼ်ႈၶူင်ႁႅင်ႇၶျၢတ်ႈၼႆၶႃႈၼေႃႈ၊ သၽႃးၶႂၢမ်းမၼ်ႈၶူင်သႁပရႃႉၸႃႇၶျၢတ်ႈၼႆၶႃႈၼေႃႈ၊ ၸၢတ်ႈၸိုင်ႈလုမ်ႈၾႃႉ။ မၼ်းတေတုမ်ႉတိူဝ်ႉၼၼ်ႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးၶႃႈမႃးတူၺ်းၼႆႉ ဢၼ်တေၸဵပ်းမၢတ်ႇလူႉတၢႆ ႁဵတ်းပၢင်တိုၵ်းၵႂႃႇယၢဝ်းယၢဝ်းၼၼ်ႉတႄႉ မၼ်းတေၺႃးယူႇၶရဵၼ်းၵေႃႈ ႁဵတ်းၵေႃႈ မၼ်းၸၢင်ႈပွႆႇၽႃႈမိူင်းမၼ်း။ မၼ်းၸၢင်ႈပွႆႇၽႃႈမိူင်းမၼ်း မိူၼ်ၸိူင်ႉသီႇရီႇယႃႇၶႃႈၼေႃႈ၊ သီႇရီႇယႃႇၵေႃႈ တိုၵ်းၵၼ်ၶၢဝ်းတၢင်းလၢႆပီမိူင်းၵူၼ်းၶႃႈၼေႃႈ၊ တေႃႇထိုင်ဝၼ်းမိူဝ်ႈလဵဝ်ၵေႃႈ ပႆႇယဝ်ႉတႄႉတႄႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းဢိတ်ႇသရေးၼႆႉ သိုၵ်းရတ်ႉသျႃးၼႆႉၵေႃႈ ႁူမ်ႈၵၼ်သေ တိုၵ်းဝႆႉယူႇၼေႃႈ။ မၼ်းမီး ပိၵ်ႉသမ်ႉဝႃႈ ဢိတ်ႇသရေးလႄႈ ရတ်ႉသျႃးၼႆႉ ၶဝ်ယူႇၵၼ်ၵေႃႉၽင်ႇ၊ ဢိတ်ႇသရေး ဢဝ်တၢင်းၸွႆႈထႅမ်တီႈဢမေႇရိၵၢၼ်ႇ၊ ရတ်ႉသျႃးသမ်ႉ ပဵၼ်တႆးၵေႃႉၵၼ်တင်း ၶွမ်ႇမိဝ်ႇၼိတ်ႉမိူင်းၶႄႇ။ ၵူၺ်းၵႃႈ ၶဝ်သမ်ႉမႃးႁဵတ်းၵေႃႉၵၼ်တီႈလႂ်လႃႇၼႆ ၶဝ်မႃးႁဵတ်းၵေႃႉၵၼ်ၼႂ်းမိူင်းသီႇရီႇယႃႇၼႆႉ ဢဝ်ႁႅင်းသိုၵ်းၶဝ်မႃးႁူမ်ႈၵၼ် တႄႉသေလႄႈ တႃႇတေတိုၵ်းပႅတ်ႈ IS ၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵၢၼ်မိူင်းဢၼ်ဝႃႈ ဢမ်ႇမီးတႆးၵေႃႉလီတႃႇသေႇလႄႈ ဢမ်ႇမီးၽူႈၶဵၼ်တေႃႇၸူဝ်ႈၼႆႉ မၼ်းပဵၼ်ၸိူင်ႉၼၼ်ဝႆႉၶႃႈ။ ၸင်ႇလႆႈဝႃႈ ၼႂ်းမိူင်းႁဝ်းၶႃႈၼႆႉၵေႃႈ ပေႃးႁဝ်းၶႃႈပီႈၼွင်ႉဢမ်ႇမေႃလဵၼ်ႈ ၼႂ်းၸိူဝ်ႉၶိူဝ်းႁဝ်းဢမ်ႇမေႃလဵၼ်ႈ ၼႂ်းၸၢဝ်းၶိူဝ်းႁဝ်းဢမ်ႇမေႃလဵၼ်ႈၼႆႉ ပၢင်တိုၵ်းၼႆႉ မၼ်းတေဢမ်ႇယဝ်ႉၼႂ်းၶၢဝ်းယၢမ်းပွတ်းပွတ်းလႆႈၶႃႈလူး၊ မၼ်းတေယၢဝ်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဵတ်းၸိူင်ႉႁိုဝ်ၵေႃႈလႆႈ ယႃႇပေႁႂ်ႈလႆႈတႆးလႆႈတိုၵ်းၵၼ်၊ ႁဵတ်းၸိူင်ႉႁိုဝ်ၵေႃႈလႆႈ ယႃႇပေႁႂ်ႈၵူၼ်းမိူင်းတႆးလႆႈတိုၵ်းၵၼ်ၼႆႉ ဢၼ်ၼၼ်ႉတႄႉ ယူႇတီႈၽူႈၼမ်းႁဝ်းၶႃႈတႄႉတႄႉ။ ယူႇတီႈၽူႈၼမ်းႁဝ်းထႅင်ႈတၢင်းၼိုင်ႈ၊ ယဝ်ႉၵေႃႈ ယူႇတီႈၵူၼ်းမိူင်းႁဝ်းၶႃႈ ဢမ်ႇၸႂ်ႈဝႃႈ ပဝ်ႇပဝ်ႇသူတ်းသူတ်း ၶေႃးၶေႃးၶေႇၶေႇၵၼ်ၼေႃႈ၊ ၵူႈဝၼ်းၵူႈဝၼ်းၵေႃႈလႆႈၵေႃႈ ဢမ်ႇပဵၼ်ၽွၼ်းလီတွၼ်ႈတႃႇႁဝ်းၵူၼ်းမိူင်း၊ ဢမ်ႇပဵၼ်ၽွၼ်းလီတွၼ်ႈတႃႇသိုၵ်းႁၢၼ်ႁဝ်းၶဝ်၊ ဢမ်ႇပဵၼ်ၽွၼ်းလီတွၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်း ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်း တီႈပဵၼ်ယူႇၼႆႉၼႆႉ ႁဝ်းၵႂႃႇဝႆႉၸႂ် PDF တႄႉတႄႉၵေႃႈဢမ်ႇလႆႈၶႃႈ။ ယွၼ်ႉပိူဝ်ႈၶဝ်ၵေႃႈပဵၼ်မၢၼ်ႈၵူၺ်း။ ဝၼ်းလီၶိုၼ်းလီ ပေႃးၶဝ်လီၵၼ်ၶိုၼ်းၼႆ ႁဝ်းတေၸဵပ်းၶိုၼ်းမိူၼ်ၵဝ်ႇၵူၺ်း။ ၸင်ႇလႆႈဝႃႈ ၼႂ်းၶၢဝ်းယၢမ်းၶဝ်ၽိတ်းၵၼ်ၼၼ်ႉ မၼ်းပဵၼ်ၶၢဝ်းယၢမ်းလီတွၼ်ႈတႃႇႁဝ်း။ ၶၢဝ်းယၢမ်းလီၸိူင်ႉႁိုဝ်လႃႇ၊ ဝႃႉၵေႃႈသၢင်ႈဢဵၼ်ႁႅင်းလႄႈ၊ တႆးၵေႃႈသၢင်ႈဢဵၼ်ႁႅင်းလႄႈ၊ ၶူဝ်းၶဵဝ်ၶူဝ်းလၢႆး ယႃႇပေဝႃႈယဝ်ႉ။ ဢမ်ႇဝႃႈတေၼုင်ႈၶူဝ်းသင်ၵေႃႈယဝ်ႉ ယူႇတီႈႁူဝ်ၸႂ်မၼ်း လိူတ်ႈၼိူဝ်ႉမၼ်း ပဵၼ်ၸိူဝ်ႉၸၢတ်ႈဢၼ်လႂ်ၼၼ်ႉၵူၺ်း။ မိူဝ်ႈလဵဝ်ၼႆႉ ၶဝ်ယုမ်ႇယမ်ဝႃႈ ဝႃႉၵေႃႈဢမ်ႇၸႂ်ႈၸိူဝ်ႉၸၢတ်ႈမိူင်းၶႄႇ၊ တႆးၵေႃႈဢမ်ႇၸႂ်ႈၸိူဝ်ႉၸၢတ်ႈၶွင်မိူင်းၶႄႇ၊ ပိူၼ်ႈၵေႃႈဢမ်ႇယွမ်းႁပ်ႉႁဝ်းလႆႈ။ ဢမ်ႇၸႂ်ႈၸိူဝ်ႉၸၢတ်ႈၶွင်မိူင်းထႆး၊ ဢမ်ႇၸႂ်ႈၸိူဝ်ႉၸၢတ်ႈၶွင်မိူင်းမၢၼ်ႈ။ ၵူၺ်းၵႃႈ ႁဝ်းလႆႈၸႂ်ႉလႆႈၸိူဝ်ႉၸၢတ်ႈမၢၼ်ႈ၊ ၵူၺ်းၵႃႈ ႁဝ်းဢမ်ႇၶႂ်ႈလႆႈ၊ ၵူၺ်းၵႃႈ မၢၼ်ႈတဵၵ်းယဵတ်ႈပၼ်ႁဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းထိုင်ၶၢဝ်းယၢမ်းလီ ငဝ်းလၢႆးလီတႄႉတႄႉ၊ ငဝ်းလၢႆးလီမိူၼ်ၼႆႉ မီးယူႇၶႃႈ။ လွၵ်းလၢႆးယိပ်းၵွင်ႈၵၢင်ႇလုၵ်ႉၽိုၼ်ႉႁဝ်းၼႆႉ မိူဝ်ႈၶၢဝ်းယၢမ်း PDF ၶဝ်မီးဢဵၼ်ႁႅင်းသေလႄႈ မႃးၶၢၼ်းဢမ်းၼၢတ်ႈတေႃႇသိုၵ်းမၢၼ်ႈ၊ ၶၢဝ်းယၢမ်းသိုၵ်းမၢၼ်ႈတိုၵ်ႉဢူၼ်ႈဢွၼ်ႇသေလႄႈ ၸႂ်ယႂ်ႇၸၢဝ်းၶိူဝ်း တႃႇတေမၢင်ႉပႅတ်ႈ PDF။ ၸင်ႇလႆႈဝႃႈ မိူဝ်ႈလဵဝ်ၼႆႉ ၶဝ်ၸၼ်ႁႅင်းၵၼ်ၼႃႇ။ ၶဝ်ၸၼ်ႁႅင်းၵၼ်ၼႆႉ မၼ်းပဵၼ်တိုဝ်ႉတၢင်းလီ။ မိူၼ်ၸိူင်ႉၼင်ႇ မိူင်းၶႄႇၵေႃႈ လႆႈၽွၼ်းလီ၊ ၵူၼ်းမိူင်းမၢၼ်ႈၽိတ်းၵၼ်ၼႆႉ ၶဝ်လႆႈၶၢႆၶိူင်ႈၵွင်ႈၵၢင်ႇပၼ်သိုၵ်းမၢၼ်ႈၶႃႈလူး။ မိူင်းရတ်ႉသျႃးၵေႃႈ လႆႈၶၢႆၼမ်ႉမၼ်းပၼ်မိူင်းမၢၼ်ႈၶႃႈလူး၊ လႆႈၶၢႆၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈပၼ်မိူင်းမၢၼ်ႈ သိုၵ်းမၢၼ်ႈၶႃႈလူး။ မၼ်းၵေႃႈပဵၼ်ၽွၼ်းလီ။ ၼႂ်းၶၢဝ်းယၢမ်းဢၼ်ၽူႈၶဵၼ်ႁဝ်းၽိတ်းၵၼ်ၼၼ်ႉ ပဵၼ်ၶၢဝ်းယၢမ်းလီတွၼ်ႈတႃႇႁဝ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပေႃးဝႃႈတႆးႁဝ်းတိုၵ်ႉၵႂႃႇဝူၼ်ႉဢဝ် မိူဝ်ႈပၢၼ်ပၢၵ်ႇပီပူၼ်ႉမႃးၼႆႉ မၼ်းလီသေလၢႆ ၶၢဝ်းယၢမ်းႁဝ်း တီႈႁဝ်းၵိၼ်သဵင်ႈမႃး ၵိၼ်ပႅတ်ႈ ၶီႈပႅတ်ႈ ယဵဝ်ႈပႅတ်ႈၼႆႉ ႁဝ်းႁဵတ်းမႃးႁိုင်ဢႃႈ။ ၶၢဝ်းယၢမ်းႁဝ်းၼႆႉ ႁဝ်းၵိၼ်ပႅတ်ႈသဵင်ႈဢေႃႈၶႃႈ။ ႁဝ်းၵိၼ်ပႅတ်ႈတေသဵင်ႈ တူၺ်းၶႃႈလႄႈ။ ၵူၼ်းၵတ်ႉၶႅၼ်ႇတႆးႁဝ်းၶႃႈ ပၢၼ်သိုပ်ႇပၢၼ် လုၵ်ႈသိုပ်ႇလၢၼ်မႃးၼႆႉ မိူဝ်ႈလဵဝ်ၼႆႉ ၵူၼ်းဢၼ်လုၵ်ႉၽိုၼ်ႉယူႇၼႆႉ ၼႂ်းတႆးႁဝ်းၶႃႈၼႆႉ ဢႃႇယု 60 ပီပၢႆၵူႈၵေႃႉၶႃႈ ၽူႈၼမ်းတႆးၼႆႉ။ ဢမ်ႇဝႃႈတေပဵၼ်ပၢင်လႅင်းသႂ်ၼႆႉ ဢမ်ႇဝႃႈတေပဵၼ် မႁႃႇၵျႃႇၼႆႉ ဢမ်ႇဝႃႈတေပဵၼ် တပ်ႉၵႃႇလိ တပ်ႉၸုမ်းၸဵတ်းၼႆႉ တပ်ႉတႆးလွႆတႆးလီၼႆႉၶႃႈၼေႃႈ၊ ဢမ်ႇဝႃႈတေပဵၼ်ၶွင်ႇသီႇၶိုၼ်းၸိုင်ႈတႆး ဢမ်ႇဝႃႈတေပဵၼ်ပႃႇတီႇမႂ်ႇသုင်ၸိုင်ႈတႆး 60 ပီလၢႆလၢႆဢႃႈ။ ပေႃးဢဝ် 60 ပီၶဝ်ၸဝ်ႈၸိူဝ်းၼႆႉ မႃးပွင်ၵၼ်ၼႆႉ လၢႆပၢၵ်ႇပီဢႃႈဝႃႈ ၽူႈၼမ်းတႆးႁဝ်းၼႆႉ။ ဢဝ်ၸဝ်ႈယွတ်ႈသိုၵ်း ၸဝ်ႈလႅင်းသႂ်ႁိူင်း မႃးပွင်ၵၼ် ဢသၢၵ်ႈၶႃႈၼႆႉ မီးပၢၵ်ႇပၢႆၶႃႈလူး။ ဢမ်ႇၸႂ်ႈၶႃႈၼႆႉ။ ပၢၵ်ႇပၢႆ 22 23 ဢႃႈ။ ၵမ်းၼႆႉ ဢဝ်ၸဝ်ႈပၢင်ႇၾႃႉ မႃးပွင်လဝ်ႈထႅင်ႈလူး၊ ဢဝ်လုင်းၸၢႆးလိုၼ်း မႃးပွင်လဝ်ႈထႅင်ႈလူး၊ 60 ပၢႆလၢႆလၢႆၶႃႈၼႃႇ။ ပွင်ႇဝႃႈ ႁဝ်းၼႆႉ လၢႆပၢၵ်ႇပီ ဢမ်ႇယွမ်း 300-400 ပီၼႆႉ ဢၼ်လၢႆးလုၵ်ႉၽိုၼ်ႉႁဝ်းၼႆႉ။ ႁဝ်းၵိၼ်မႃးၼမ်တႃႇၼႆႉ ဢသၢၵ်ႈႁဝ်း ၶၢဝ်းယၢမ်းႁဝ်းၼၼ်ႉ ႁဝ်းၵိၼ်မႃးၼမ်တႄႉတႄႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶၢဝ်းယၢမ်းလီမိူဝ်ႈၼႆႉၼႆႉ ႁဝ်းဢမ်ႇၸၢင်ႈၵႂႃႇႁႃလႆႈထႅင်ႈဢႃႈ။ ၵႂႃႇယွၼ်းထေႇဝတႃႇ ထေႇဝတႃႇၵေႃႈ ဢမ်ႇပၼ်ႁဝ်းလႆႈ။ ၵႂႃႇယွၼ်းၽီၶုၼ် ၵႂႃႇယွၼ်းတီႈလႂ်ၵေႃႈယဝ်ႉဢႃႈ၊ ၵႂႃႇယွၼ်းမိူင်းလႂ်ၵေႃႈယဝ်ႉဢႃႈ၊ ငဝ်းလၢႆးၸိူင်ႉၼၼ်ၼႆႉ ဢမ်ႇပၼ်ႁဝ်းလႆႈထႅင်ႈၶႃႈ၊ ဢမ်ႇမီးထႅင်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ မိူၼ်ၸိူင်ႉမိူဝ်ႈလဵဝ်ၼႆႉ ၶဝ်မႃးသႂ်ႇၶူဝ်းလၢႆး ဢၼ်ပိူၼ်ႈၸင်းၶူဝ်းလၢႆး ပိူၼ်ႈၵေႃႈထၢင်ႇဝႃႈ ၶႃႈပဵၼ်သိုၵ်းၶူဝ်းလၢႆး ႁၼ်ၶႃႈ ၶႃႈဢဝ်တၢႆဢႃႈ ဢဝ်ၶႃႈတၢႆၵေႃႈ လႆႈဢီႈသင်ၼႆ ပေႃးမၼ်းမဝ်ႇဝူၼ်ႉတူၺ်း ဢမ်ႇလႆႈသင်။ ၼႂ်းၵူၼ်းမိူင်းတႆးႁဝ်းၶႃႈၼႆႉ ႁဝ်းဝႃႈမၢၼ်ႈ ဝႃႈမၢၼ်ႈမႃးတင်းႁဝ်း မိူဝ်ႈၵူႈပွၵ်ႈၼႆႉ မိူဝ်ႈႁဝ်းပႆႇပၢႆႈဝၢၼ်ႈယၢၼ်မိူင်း ႁဝ်းမီး 10 လၢၼ်ႉၵေႃႉ။ ၽိူဝ်ႇမၢၼ်ႈမႃးတိုၵ်းမႃးတေႃးမႃးၽိတ်းမႃးမွင်းမႃးၸႅၵ်ႇတၢဝ်းၶိူဝ်းႁဝ်းယဝ်ႉ ႁဝ်းလိူဝ် 6 လၢၼ်ႉၵေႃႉ။ ဝၢႆးသေၼၼ်ႉ ၵႃႈတႆးတေႃႇတႆးတိုၵ်းၵၼ် တႆးတေႃႇတႆးယိုဝ်းၵၼ် ၸၢဝ်းၶိူဝ်းၼႂ်းမိူင်းတႆးၼင်ႇၵၼ်ယိုဝ်းၵၼ် မိူဝ်ႈလဵဝ်ႁဝ်းလိူဝ်ယူႇ 3 လၢၼ်ႉၵေႃႉ။ ၸရၢင်းမၼ်း ဢၼ်တႄႉမၼ်းၼႆႉ မီးဢဝ် 3 လၢၼ်ႉၼႆႉ ၼႂ်းမိူင်းတႆးၼႆႉ ပၢႆႈၶဝ်ႈမိူင်းၶႄႇ ပၢႆႈၶဝ်ႈမိူင်းထႆး ၵမ်ႈၽွင်ႈၵႂႃႇသိင်ႇၵပူဝ်ႇ ၶိုၼ်းၸၢင်ႈပွၵ်ႈမႃးၵေႃႈ မီးတင်းၼမ်ၶႃႈ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈဝႃႈ ႁဝ်းမႃးသုမ်းပရိယႄႇၵၢၼ်မိူင်းပိူၼ်ႈ ႁဝ်းမႃးသုမ်းၺၢၼ်ႇဢွၵ်းဢေႃပိူၼ်ႈ။ သင်ဝႃႈ ၵူၼ်းမိူင်းတႆး ဝူၼ်ႉႁၼ်ၶႃႈႁဝ်းၸၢႆးၸွမ်ပဵၼ် ၸိူဝ်ႉၸၢတ်ႈၵေႃႉၼိုင်ႈ ဢမ်ႇၸႅၵ်ႇၽႄၼိူဝ်ႉလိူတ်ႈ ဢမ်ႇၸႅၵ်ႇၽႄၸၢဝ်းၶိူဝ်း တွၼ်ႈတႃႇၵိူဝ်းယမ်ႁဝ်း ၵူၼ်းမိူင်းတႆး ၵူႈၵေႃႉၵူႈၸၢဝ်းၶိူဝ်း ႁႂ်ႈၵူၼ်းမိူင်းတႆးႁဝ်းၶႃႈ ဢၼ်ယူႇၼႂ်းၽႅၼ်ႇလိၼ်ၸိုင်ႈတႆး 62,500 လၵ်း ပၼ်မူတ်းတင်းသဵင်ႈၼႆႉ သူၸဝ်ႈ မေႃလၢတ်ႈ ဢမ်ႇၶႂ်ႈလၢတ်ႈ။ သူၸဝ်ႈမီးတၢင်းႁူႉၼမ်လိူဝ်ၶႃႈ ဢမ်ႇၸၢင်ႈဢွၵ်ႇမႃးလၢတ်ႈ မီးတင်းၼမ်။ သူၸဝ်ႈ မၢင်ၵေႃႉ တိုၵ်ႉမီးတၢင်းၵူဝ်တၢင်းဢၢႆၵေႃႈ ဢမ်ႇႁတ်းလၢတ်ႈၵေႃႈ မီးတင်းၼမ်။ မၢင်ၵေႃႉ တိုၵ်ႉၵူဝ်တၢႆသေ ဢမ်ႇႁတ်းလၢတ်ႈၵေႃႈ မီးတင်းၼမ်။ ၵူၺ်းၵႃႈ ၸိူဝ်းၼၼ်ႉ ၶႃႈႁဝ်းထၢမ်ဝႃႈ ၸွင်ႇၵူဝ် ၵူဝ်ယူႇ။ ၵူၺ်းၵႃႈ ပေႃးဢမ်ႇႁဵတ်း မၼ်းၵေႃႈဢမ်ႇႁူႉ၊ ပေႃးဢမ်ႇၵႂႃႇ မၼ်းၵေႃႈဢမ်ႇႁွတ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးၶႃႈႁဝ်းမႃးလၢတ်ႈၼႆၵေႃႈ ဢမ်ႇမီးပၢၵ်ႇမီးသဵင် ဢမ်ႇမီးၵူၼ်းတႃႇတေမႃးလၢတ်ႈတႅၼ်းတၢင်ၵူၼ်းမိူင်းတႆးႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းတေဝႃႈ ၵဝ်မႂ်း ၵဝ်ပဵၼ်တႆး မႂ်းပဵၼ်ဝႃႉ မႂ်းပဵၼ်လွႆ ၵဝ်ပဵၼ်ပဢူဝ်း မႂ်းပဵၼ်ပလွင်ႈ ႁဝ်းၶႃႈတေထဵင်ၵၼ် ၽိတ်းၵၼ်မေႃးၵၼ်ၸိူင်ႉၼႆ တေၵႅတ်ႇၶႄဢဝ်ၶိူဝ်းၽႂ်ၶိူဝ်းမၼ်း တႄႉတႄႉမၼ်း ၶိူဝ်းႁဝ်းဢမ်ႇၵႅတ်ႇၶႄလႆႈသေၸုမ်းၶႃႈ။ ပီႈၼွင်ႉ TNLA မၼ်းၵေႃႈလူဝ်ႇလႆႈဢဝ်လုၵ်ႈလၢင်းမၼ်း ၵႂႃႇႁဵၼ်းလိၵ်ႈမၢၼ်ႈ၊ ပေႃးဢမ်ႇႁဵၼ်းလိၵ်ႈမၢၼ်ႈ လၢတ်ႈၵႂၢမ်းမၢၼ်ႈ ၵႂႃႇၵႃႉၶၢႆ မၼ်းၵႃႉၶၢႆၸူးၽႂ်ၶႃႈလူး ၸႂ်ႈၶႃႈၼႃႇ။ ၵမ်းၼႆႉ တေမႃးၵႃႉၶၢႆၸူးတႆး၊ ပေႃးႁဝ်းတႆးလႄႈ TNLA ၽိတ်းၵၼ်တိၵ်းတိၵ်း ပလွင်ၽိတ်းၵၼ်ၼႆ တႆးလႄႈတဢၢင်းႁဝ်းၶႃႈ ၽိတ်းၵၼ်တိၵ်းတိၵ်း၊ တႆးၵေႃႈဢမ်ႇၶၢႆပၼ်တဢၢင်း၊ တဢၢင်းၵေႃႈဢမ်ႇႁပ်ႉသိုဝ်ႉတႆး၊ တႆးၵေႃႈဢမ်ႇၶၢႆပၼ်တဢၢင်း၊ တဢၢင်းၵေႃႈဢမ်ႇၶၢႆပၼ်တႆး ဝႃႈၼႆၸိုင် ၶူဝ်းၶွင်ႁဝ်းတေၶၢႆပၼ်ၽႂ်။ ပေႃးၵႂႃႇၶၢႆပၼ်ၶႄႇ လၢတ်ႈၵႂႃႇၸူးၶႄႇၵမ်းသိုဝ်ႈဢမ်ႇလႆႈ၊ တေလႆႈလၢတ်ႈၽၢၼ်ႇမၢၼ်ႈ ၵႃႈတေလႆႈသွၼ်လိၵ်ႈမၢၼ်ႈၵႂၢမ်းမၢၼ်ႈၼႃႇ။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈၸၢဝ်းၶိူဝ်းႁဝ်း မၼ်းဢေႇလူင်းၵူႈဝၼ်းၼႃႇ၊ မၼ်းလီတူၵ်းႁၢႆ မၼ်းလီတူၵ်းၸႂ် လီၸႂ်ႁၢႆတႄႉတႄႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းတႆးႁဝ်းၶႃႈၼႆႉ မိူဝ်ႈလဵဝ်ၼႆႉ ၶႃႈႁဝ်း လီၸႂ် ၽုမ်ႇၸႂ် ဢဝ်ၵုင်ႇမုၼ်ၼႂ်းတူဝ်ၸႂ်ၸဝ်ႈၵဝ်ႇ။ ယွၼ်ႉပိူဝ်ႈသင်လႃႇ၊ ၶႃႈႁဝ်းယူႇတီႈၼႆႈသေ လၢတ်ႈၵႂႃႇၼႆႉၼႆ ပီႈၼွင်ႉတႆးႁဝ်းၼႂ်းပၢင်သၢင်း လႆႈငိၼ်းတင်းၼမ်၊ ပီႈၼွင်ႉၸၢဝ်းၶိူဝ်းဝႃႉႁဝ်း တီႈယူႇပၢင်သၢင်း ငိၼ်းတင်းၼမ်။ ၸၢႆးၸွမ်လၢတ်ႈၼႆႉ မၼ်းၸႅၵ်ႇၽေၸၢဝ်းၶိူဝ်းလူင်ၼႆၼႆႉ ဢၼ်တၵ်ႉမႃးႁႃၶႃႈၼႆႉ ပီႈၼွင်ႉဝႃႉၶႃႈ မီးလၢႆၵေႃႉၶႃႈ။ တႄႉတႄႉမၼ်းၼႆႉ မိူဝ်ႈလဵဝ်ၼႆႉ ႁဝ်းပဵၼ်ၵူၼ်းလုၼ်ႈမႂ်ႇ ၵၢပ်ႈပၢၼ်မႂ်ႇ ႁဝ်းလူဝ်ႇဝူၼ်ႉဝႃႈ ဝႃႉဢၼ်ဝႃႈၵေႃႈ ႁဝ်းလူဝ်ႇမီးၸိုင်ႈမိူင်း၊ ၸိုင်ႈမိူင်းႁဝ်းၼၼ်ႉ ၸၢဝ်းၶိူဝ်းဝႃႉၶိူဝ်းလဵဝ်ၵေႃႈဢမ်ႇလႆႈ။ ႁဝ်းလူဝ်ႇႁူမ်ႈၵၼ်တင်းတႆး ႁူမ်ႈၵၼ်ၵူႈၸၢဝ်းၶိူဝ်းၼႂ်းမိူင်းတႆး တင်ႈၸိုင်ႈမိူင်းႁဝ်းၶိုၼ်ႈမႃးမႂ်ႇ။ ႁဝ်းမီးယဝ်ႉၸိုင်ႈမိူင်း ၵူၺ်းၵႃႈ ႁဝ်းလူဝ်ႇမီးဢႃႇၼႃႇဢမ်းၼၢတ်ႈ တႃႇတေပူၵ်းပွင် တႃႇတေၵုမ်းၵမ် တႃႇတေၵုမ်းထိင်း တႃႇတေၵႅတ်ႇၶႄၼၼ်ႉၵူၺ်း။ မိူဝ်ႈလဵဝ်ၼႆႉဝႃႉ ၵႂႃႇၸူးမိူင်းၶႄႇ ပေႃးႁဵတ်းၽၢတ်ႉသပွတ်ႉ ၼႂ်းၼႃႈမၢၼ်ႈႁေၵႂႃႇ မၢၼ်ႈၵေႃႈဢမ်ႇၶႂ်ႈႁဵတ်းပၼ် ယွၼ်ႉပိူဝ်ႈၵူဝ်ႁဝ်းႁၼ်တီႈလႅင်း ၵူဝ်ႁဝ်းၵႂႃႇႁွတ်ႈတီႈၵႂၢင်ႈတီႈၵႆ မေႃႁူႉမေႃႁၼ်သေလႄႈ မႃးပူၵ်းပွင်ၶိုၼ်းလိူတ်ႈၼိူဝ်ႉၸိူဝ်ႉၸၢတ်ႈႁဝ်း မၢၼ်ႈၵေႃႈဢမ်ႇၶႂ်ႈပၼ်ၵႂႃႇ။ ၵမ်းၼႆႉ တႆးႁဝ်းလူး ႁဝ်းတေၵႂႃႇၼွၵ်ႈမိူင်း ၵႂႃႇယွၼ်းၽၢတ်ႉသပွတ်ႉမိူင်းမၢၼ်ႈ တႃႇတေၵႂႃႇမိူင်းၼၼ်ႉမိူင်းၼႆႉ ပဵၼ်လွင်ႈယၢပ်ႇတႄႉတႄႉ ပေႃးပဵၼ်တႆးၼႆ။ ယွၼ်ႉပိူဝ်ႈသင် ပိူၼ်ႈဢမ်ႇၶႂ်ႈပၼ်ႁႂ်ႈႁဝ်းၵႂႃႇႁၼ်တီႈၶိုၼ်ႈယႂ်ႇ၊ ဢမ်ႇၶႂ်ႈႁဝ်းၵႂႃႇႁွတ်ႈတီႈၶိုၼ်ႈယႂ်ႇ၊ ဢမ်ႇၶႂ်ႈႁႂ်ႈႁဝ်းၶႃႈႁူၼႆႉၵႂၢင်ႈၵႆ တႃႁဝ်းၶႃႈၼႆႉတူၺ်းၵႂၢင်ႈတူၺ်းၵႆ ၶႃႁဝ်းၶႃႈၼႆႉပႆယၢင်ႈယၢဝ်းၼႆႉ ပိူၼ်ႈၶႂ်ႈႁၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတေၵႂႃႇယွၼ်းၽၢတ်ႉသပွတ်ႉၼိုင်ႈဢၼ်ၼႆႉ ယၢပ်ႇတႄႉတႄႉၶႃႈ ၵူၼ်းမိူင်းတႆး ၵူၼ်းၵူႈၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈၼႆႉ တွမ်ႇသင်ပီႈၼွင်ႉၸၢဝ်းၶိူဝ်းဝႃႉႁဝ်းၶႃႈၼႆႉ မၢၼ်ႈၶဝ်ယင်းဢမ်ႇၶႂ်ႈႁဵတ်းပၼ်မၢပ်ႇၵုင်ႇတိၼ်ထႅင်ႈ ယွၼ်ႉပိူဝ်ႈသင်လႃႇ။ ၵမ်းၼႆႉ ၵူၼ်းလူင်ဢၼ်ပဵၼ်ၸၢဝ်းၶိူဝ်းဝႃႉၵမ်ႈၽွင်ႈ မၼ်းလႆႈၵိၼ်ယွၼ်ႉပိူဝ်ႈဢၼ်ၼႆႉ၊ လႆႈၵိၼ်ယွၼ်ႉပိူဝ်ႈဝႃႈ ပီႈၼွင်ႉဝႃႉဢမ်ႇၸၢင်ႈဢွၵ်ႇပၢင်သၢင်း ဢမ်ႇၸၢင်ႈဢွၵ်ႇမၢၵ်ႇၼႃးၽၢၼ်း ဢမ်ႇၸၢင်ႈဢွၵ်ႇၼႂ်းၼႃႈတီႈၸဝ်ႈၵဝ်ႇ။ မၢပ်ႇပုင်ႇတိၼ်ၼႆႉ ဢမ်ႇပၼ်ႁဵတ်း၊ ၸႂ်ႉႁဵတ်းသင်ဢႃႈ၊ ၸႂ်ႉႁဵတ်းၽၢတ်ႉသပွတ်ႉမိူင်းဝႃႉၼႆႉ တွၼ်ႈတႃႇၸႂ်ႉတီႈလႂ်၊ ၸႂ်ႉယူႇၼႂ်းၼႃႈတီႈပၢင်သၢင်း မၢၵ်ႇမၢၼ်ႈၼႃးၽၢၼ်း ၼႂ်းၼႃႈတီႈသိုၵ်းဝႃႉၵုမ်းၵမ်ၵူၺ်း။ ၵူၼ်းမိူင်းၼႆႉႁမ်ႉ ၶႂ်ႈၵႂႃႇလႄႇႁၼ်မိူင်းၶႄႇ မိူင်းထႆး မိူင်းၼွၵ်ႈ မိူင်းၼႂ်းမိူင်း ႁႂ်ႈပေႃးမီးၽၢတ်ႉသပွတ်ႉသေလႄႈ ၵႂႃႇလႆႈၵူႈမိူင်းမိူၼ်ပိူၼ်ႈၼၼ်ႉ။ ၶႃႈယုမ်ႇယမ်ဝႃႈ ပီႈၼွင်ႉၸၢဝ်းၶိူဝ်းဝႃႉၵေႃႈ ၶႂ်ႈႁၼ်ၼႃႇ ၶႂ်ႈလႆႈ ၶႂ်ႈပဵၼ်ၼႃႇ ၶႂ်ႈမီးဢႃႈ။ ၶိူဝ်းတႆးႁဝ်းၶႃႈၵေႃႈမိူၼ်ၵၼ် ၵူႈၸၢဝ်းၶိူဝ်းၶဝ်မိူၼ်ၵၼ်။ တူၺ်းၶႃႈလူး ႁဝ်းၶႃႈယူႇၵူႈတႅၵ်ႈမၼ်း မီးပီႈၼွင်ႉလွႆႁဝ်းၶဝ် တဢၢင်း ပီႈၼွင်ႉလွႆတဢၢင်းႁဝ်းၶဝ် ၶဝ်လႆႈၶီႇၶိူင်ႈမိၼ် ၶဝ်သႂ်ႇသိူဝ်ႈၶူဝ်းတဢၢင်းၼႆႉ တဵမ်ယွတ်ႈတဵမ်သုတ်ႉ တဵမ်ၸုမ်ႇ ၵၢၼ်ၶိုၼ်ႈၶိူင်ႈမိၼ်ၵႂႃႇၼႆႉ ပိူၼ်ႈထၢႆႇဢဝ်ၶႅပ်းႁၢင်ႈၶဝ်ၼႆႉ ၵႂႃႇလူင်းၼႂ်းၵူၼ်းတင်းၵမ်ႇၽႃႇ ႁဵတ်းႁႂ်ႈၵူၼ်းတဵၵ်းလၢႆႉတဵၵ်းသျႄး ပၼ်ႁႅင်းၸႂ်မီးတင်းၼမ်ၶႃႈ။ ယွၼ်ႉပိူဝ်ႈပိူၼ်ႈယၢမ်ႈႁၼ်ဝႃႈ ၸၢဝ်းၶိူဝ်းဢၼ်ၼႆႉ မၼ်းမႃးၶိုၼ်ႈၶိူင်ႈမိၼ် ၼၼ်ႉတူၺ်းၶႃႈလႄႈ။ ဢၼ်ၼႆႉ ႁဝ်းပေႃးလႆႈယုၵ်ႉယွင်ႈၸႂ်ၶႃႈၼႆႉ။ မၼ်းႁဵတ်းႁႂ်ႈ ၶူဝ်းလွႆတဢၢင်းႁဝ်းၼႆႉၵေႃႈ တေၵႂႃႇလႆႈၵူႈမိူင်း ပေႃးႁဝ်းဢမ်ႇၸႅၵ်ႇဢမ်ႇထႅၵ်ႇဢမ်ႇၽႄၵၼ် ႁဝ်းမီးဢဵၼ်ႁႅင်း ပဵၼ်ၵူၼ်းၼႂ်းၸိူဝ်ႉၸၢတ်ႈဢၼ်လဵဝ်ၵၼ်။ ပေႃးႁဝ်းႁဵတ်းၸိူင်ႉၼၼ်လႆႈ မူတ်းတူၺ်းၶႃႈလႄႈ တႆးႁဝ်းၶႃႈ ၵႂႃႇသႂ်ႇလႄႈၶူဝ်းတႆး လၢႆးတႆးသမ်ႉတဵမ်တူဝ် ၵႂႃႇၶေႉၶဵင်ႇၼွၵ်ႈမိူင်း ယင်းလႆႈ ဢမ်ႇၸႂ်ႈၶႃႈၼႄႇ။ တူၺ်းၶႃႈလႄႈ ပိူၼ်ႈမီးၶႃႈလူး၊ ဢမ်ႇဝႃႈၵျႃႇပၢၼ်ႇၼႆ ဢမ်ႇဝႃႈထႆးၼႆ ပိူၼ်ႈၶေႉၶဵင်ႇလၢႆးၵၼ် ၸွမ်းတိၼ် ၸွမ်းၶႃ ၸွမ်းၼႃႈ ၸွမ်းတႃ ပိူၼ်ႈၶေႉၶဵင်ႇၵၼ်။ ၶေႉၶဵင်ႇၼႄလၢႆး ဢမ်ႇၸႂ်ႈၵႃႈလၢႆးၶႃႈ၊ ၶေႉၶဵင်ႇလၢႆး တီႈႁဝ်းသၵ်းၸွမ်းတူဝ်ၵူၺ်း ပိူၼ်ႈလႆႈၶေႉၶဵင်ႇၵၼ်ၼေႃႈ တင်းၵျႃႇပၢၼ်ႇႁဝ်းၸိူဝ်းၼႆႉ ပိူၼ်ႈၶိုၼ်းၶူၼ်ႉႁႃၵူၼ်းလုၼ်ႈၵဝ်ႇၵၼ်မႃး။ တႆးႁဝ်းၶႃႈၵေႃႈ ႁႂ်ႈမၼ်းၵႂႃႇလႆႈလႄႈ၊ လၢႆးႁဝ်းၼႄပိူၼ်ႈလႆႈလႄႈ၊ ၶူဝ်းႁဝ်းၼႄပိူၼ်ႈလႆႈလႄႈ၊ ၵူႈၸၢဝ်းၶိူဝ်းႁဝ်းၶႃႈၸိူဝ်းၼႆႉ ၸင်ႇလႆႈဝႃႈ ႁဝ်းယႃႇပေယူႇမွၵ်ႈ ၼႂ်းၸႄႈၵဝ်ဝဵင်းမႂ်း ၼႂ်းၸႄႈဝဵင်းၵဝ်ၸႄႈဝဵင်းမႂ်း ၼႂ်းဢိူင်ႇၵဝ်ဢိူင်ႇမႂ်း ဝၢၼ်ႈၵဝ်ဝၢၼ်ႈမႂ်း။ ပေႃးႁဝ်းႁဵတ်းၸိူင်ႉၼၼ် ပၢႆးဝူၼ်ႉႁဝ်းၵေႃႈဢမ်ႇၵႂၢင်ႈ တၢင်းယၢင်ႈတၢင်းပႆႁဝ်းၵေႃႈဢမ်ႇၵႆ။ ပေႃးႁဝ်းၶႃႈတူၺ်းပိူၼ်ႈ ၼႂ်းၵူၼ်းၵမ်ႇၽႃႇလုၵ်ႈၽႃႉၶဝ်ၼႆႉ ႁဵတ်းသင်ၶႄႇၼႆႉ ၼႂ်း 200 ပၢႆၸိုင်ႈမိူင်း ၵႂႃႇမိူင်းလႂ်မီးၵူၼ်းႁၵ်ႉ ၵႂႃႇမိူင်းလႂ်မီးၵူၼ်းႁပ်ႉတွၼ်ႈ ၵႂႃႇမိူင်းလႂ်မီးၵူၼ်းၸႂ်ယႂ်ႇ ၶဝ်တေၵႂႃႇၸၢႆႇငိုၼ်း ၵႂႃႇၸၢႆႇၶဝ်ႈ ၸၢႆႇၼမ်ႉ ၸၢႆႇၵႂႃႇသိုဝ်ႉၶီႈသိုဝ်ႉယဵဝ်ႈ ၵႂႃႇသိုဝ်ႉယူႇသိုဝ်ႉၼွၼ်း သိုဝ်ႉၵိၼ်။ ႁဵတ်းသင်လႄႈ ပိူၼ်ႈမုင်ႈမွင်းၶႄႇ မႃးလႄႇမိူင်းပိူၼ်ႈၼႃႇ။ မိူင်းထႆးၼႆႉၵေႃႈ မုင်ႈမွင်းပေႃးတေတၢႆၼႆႉ မုင်ႈမွင်းမိူင်းၶႄႇၼႆႉ ႁႂ်ႈၼၵ်ႉထွင်ႈထဵဝ်ႈမႃးလႄႇ ႁႂ်ႈၵူၼ်းလႄႇဝၢၼ်ႈလၢဝ်းမိူင်း မႃးဢႅဝ်ႇမႃးယဵမ်ႈမႃးၸႂ်း တွၼ်ႈတႃႇလႆႈငိုၼ်းၶဝ်ႈၼႂ်းထူင် တွၼ်ႈတႃႇလဵင်ႉလုၵ်ႈလၢင်းၼၢင်းမေး တွၼ်ႈတႃႇလဵင်ႉၼႃႈႁိူၼ်းတႃယေးပိူၼ်ႈ။ ပိူၼ်ႈၸႂ်ယႂ်ႇၵူၼ်းမိူင်းၶႄႇ။ ၵူၼ်းမိူင်းၶႄႇ ႁဵင်ပၢႆ 400 လၢၼ်ႉ မၼ်းမႃးမိူင်းထႆး လၢၼ်ႉၵေႃႉၵူၺ်း မၼ်းမႃးၸၢႆႇငိုၼ်းၵႂႃႇ လၢႆသႅၼ်လၢၼ်ႉၼေႃႈ လၢႆမိုၼ်ႇၼေႃႈ။ ဝူၼ်ႉတူၺ်းၶႃႈလႄႈ မၼ်းပဵၼ်ၸိူင်ႉၼၼ်ၶႃႈ။ ၸၢဝ်းၶိူဝ်းၼႂ်းမိူင်းတႆးႁဝ်းၼႆႉ မိူဝ်ႈလဵဝ်ၼႆႉ ႁဝ်းဢမ်ႇၼမ်သေဢိတ်းဢဝ်ဢႃႈ ႁဝ်းဢမ်ႇၼမ်သေဢိတ်း လီတူၵ်းၸႂ်တႄႉတႄႉဢႃႈ။ တူၺ်းၶႃႈလူးၼႆႉ တႆးႁဝ်းၶႃႈၼႆႉ ဢမ်ႇႁတ်းလုၵ်ႉ ဢမ်ႇႁတ်းဝႆႉလုၵ်ႈၸၢႆးသွင်ၵေႃႉၼႆႉ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈသင်လႃႇ။ ဝႆႉလုၵ်ႈၸၢႆးသွင်ၵေႃႉ ၶူဝ်းၶဵဝ်ၵႂႃႇၵေႃႉ ၶူဝ်းလၢႆးၵႂႃႇၵေႃႉ ၵမ်းလိုၼ်းမႃး ၶႃၶိုၼ်းတိုၵ်းၵၼ်ၼႆႉ တၢႆတင်းသွင်ၽၢႆႇ။ ၵိုတ်းပေႃႈၵိုတ်းမႄႈၵၼ် ၵိူတ်ႇမႃး ဝဵင်ႇမႃး ဝဵင်ႇသေလႄႈ ၵိူတ်ႇဢွၵ်ႇ တူၵ်းၽၢၵ်ႈမႃး ႁၼ်ၼႃႈၽႃႉၼႃႈမိူင်းမႃး ဢဝ်ဢသၢၵ်ႈလႅၵ်ႈႁႂ်ႈမႃးၶႃႈၼႃႇ။ တႃပေႃးဝီတႃပေႃးမႅၼ်ႈၼႃႇ ၵိူတ်ႇလုၵ်ႈဢွၼ်ႇၼိုင်ႈၵေႃႉ ၸႂ်ႈၶႃႈၼႄႇ။ တွင်ႉၸဵပ်းတွင်ႉၵႅၼ်ႇၼႃႇ ၸႂ်ႈၶႃႈၼႄႇ။ ပႃးဝႆႉၼႂ်းတွင်ႉၶၢဝ်းတၢင်း 8 လိူၼ် 9 လိူၼ်ၼႃႇ တႃႇတေၵိူတ်ႇႁၼ်ၼႃႈၽႃႉၼႃႈမိူင်းမႃးလႆႈ။ တေႃႇမၼ်းပေႃးယႂ်ႇၼႆ ၶၢဝ်းတၢင်းလိူၼ်လုမ်းလုမ်းၼႆႉ တုၵ်ႉၶမွၵ်ႈၵႃႈႁိုဝ် တေၵိၼ်ၸၢင်ႈၵေႃႈဢမ်ႇလႆႈ ၵိၼ်ၸဵမ်ၵေႃႈဢမ်ႇလႆႈ ၵိၼ်ၽဵတ်းၵေႃႈဢမ်ႇလႆႈ ႁႂ်ႈမၼ်းပေႃးထုၵ်ႇတွင်ႉလီလီၼၼ်ႉ လီလႆႈၵိၼ်ဢၼ် ယူႇလႆႈၵိၼ်ဢၼ်မၼ်းထုၵ်ႇ ဢၼ်ၸၢင်ႈ တေသူမ်ႈၵေႃႈဢမ်ႇလႆႈ တေၽဵတ်းၵေႃႈဢမ်ႇလႆႈဢႃႈ။ ၼင်ႇၼႆဝႃႈ မၼ်းမီးလွင်ႈယၢပ်ႇမႃးၶႃႈႁိုဝ်။ ၶႃမီးလုၵ်ႈၸၢႆးမႃးသွင်ၵေႃႉ ၵမ်းလိုၼ်းမႃး ၶူဝ်းၶဵဝ်ၵႂႃႇ ၶူဝ်းလၢႆးၵႂႃႇ ၶိုၼ်းမႃးတိုၵ်းၵၼ်တၢႆ ပေႃႈမႄႈမၼ်းၵိူတ်ႇမႃးလၢႆလၢႆၵူၺ်း ဢမ်ႇတၼ်းလႆႈၸႂ်ႉ။ မိူဝ်ႈလဵင်ႉယႂ်ႇ ၽႂ်ဢမ်ႇႁူႉ၊ မိူဝ်ႈၵဵဝ်ႉၶဝ်ႈဢွႆႇ ၵဵဝ်ႉၶဝ်ႈလဵင်ႉၼၼ်ႉ မီးၽႂ်ႁူႉၸွမ်း။ မိူဝ်ႈဢဝ်ၼမ်ႉဢၼ်ဢဝ်ပၢႆၼိဝ်ႉမိုဝ်းသေလူင်း ဢၼ်ၼႆႉၵေႃႈ ၶႂ်ႈယွတ်ႇဢဝ်ၵမ်း ယွတ်ႇဢဝ်ၵမ်းယွတ်ႇယွတ်ႇၼၼ်ႉ မီးၽႂ်ႁူႉႁၼ်ၸွမ်း။ ၵူၺ်းၵႃႈ ပေႃးလုၵ်ႈၸၢႆးၶႃ 18 19 ဢဝ်ၶဝ်ႈၼႂ်းၶူဝ်းၶဵဝ် ၶဝ်ႈၼႂ်းၶူဝ်းလၢႆး ႁၢပ်ႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၸိူဝ်ႉၶိူဝ်း ၶိုၼ်းတိုၵ်းၵၼ်တၢႆႁႄ။ ဢၼ်ၼၼ်ႉ ႁဵတ်းၶိူဝ်းၸိူဝ်ႉၶိူဝ်း တေဢမ်ႇယွမ်းလႃႈ။ ၶႃသွင်ၵေႃႉပီႈၼွင်ႉ သင်ဝႃႈၶႃဢမ်ႇၵႂႃႇတၢႆၼႂ်းၸိူဝ်ႉၶိူဝ်းႁဝ်းၶိုၼ်း၊ သင်ဝႃႈၶႃဢမ်ႇၵႂႃႇတၢႆၼႂ်းမိုဝ်းႁဝ်းၶိုၼ်း၊ ဢၢႆႈၼွင်ႉမၼ်းၵေႃႈ ၵႂႃႇမီးမေး၊ ပီႈဢၢႆႈမၼ်းၵေႃႈ ၵႂႃႇမီးမေး၊ ၶႃမီးမေး ၶႃတေမီးလုၵ်ႈဢႃႈ၊ မၢင်ၵေႃႉတေမီးမေးၼွႆႉမေးလူင်ၵေႃႈ ၸၢင်ႈပဵၼ်လႆႈ၊ လုၵ်ႈလၢင်းမၼ်းတေပဵၼ်သီႇႁႃႈၵေႃႉၵေႃႈပဵၼ်လႆႈ၊ ပဵၼ်ဢၼ်ၽေးၸိူဝ်ႉၽေးၶိူဝ်းႁဝ်းဢႃႈ။ ၵူၺ်းၵႃႈ ႁဝ်းၵေႃႈဢဝ်တၢႆပႅတ်ႈယဝ်ႉ၊ ပွင်ႇဝႃႈ တတ်းႁၢၵ်ႈမၼ်းပႅတ်ႈယဝ်ႉ။ ႁဝ်းဝႃႈ ယုၵ်ႉတူဝ်တႅၵ်ႈၼႆႉ မႆႉတူၼ်ႈၼႆႉ မႆႉတူၼ်ႈယႂ်ႇ တူၼ်ႈလူင်တူၼ်ႈၼႆႉၼႆႉ ပေႃးႁဝ်းဢမ်ႇၵႂႃႇပွမ်ငဝ်ႈမၼ်း မၢၵ်ႇမၼ်းၼႆႉ တေမီးပဵၼ်မိုၼ်ႇပဵၼ်သႅၼ်လုၵ်ႈဢႃႈ။ ၼႂ်းၶၢဝ်းတၢင်း 10 ပီ 20 ပီ မိူဝ်းၼႃႈၼႆႉ မၼ်းတေၽႄႈၸိူဝ်ႉၽႄႈၶိူဝ်းမၼ်းၼႃႇ။ မၢၵ်ႇမၼ်းတေပိဝ် မွၵ်ႇမၼ်းတေႁူင်ႈ ၵႂႃႇပဵၼ်တူၼ်ႈလဵၵ်ႉတူၼ်ႈလွၵ်ႉမႃး ပဵၼ်ပႃႇမႃးလႆႈဢႃႈ။ ၵမ်းၼႆႉ ပေႃးဢဝ်တတ်းပႅတ်ႈတူၼ်ႈပၢပ်ႈၽဝ်ႇ ဢဝ်မႃးႁဵတ်းၽိုၼ်းၼႆ မၼ်းၵေႃႈမႃးႁဵတ်းလၵ်းႁူဝ်ႉဝႆႉ မႃးႁဵတ်းသဝ်ႁိူၼ်းဝႆႉၼႆ မၼ်းၵေႃႈတၢႆဢႃႈ ၽႄႈၸိူဝ်ႉၽႄႈၶိူဝ်းလႆႈၶႃႈလူး။ တေပဵၼ်ယဵၼ်းပဵၼ် ႁဝ်းမႆႉတူၼ်ႈလူင်လူမ်ႉပႅတ်ႈၼႆ တေမီးမွၵ်ႇယႃႈမိူင်းႁၢမ်းၼႆ ၼၢမ်ယႃႈတွႆႇႁုပ်ႈၼႆ ၼူၼ်ႉၼီႈၼၼ်ႉၼႆ ၶိုၼ်ႈမႃးထႅင်ႈလႆႈၵမ်းၼႆႉ ပဵၼ်ႁူၵ်းပဵၼ်ႁၢမ်းဢႃႈ။ မိူၼ်ၼၼ်ၼႆႉ ၼင်ႇၵဝ်ႇ ၸိူဝ်ႉၸၢတ်ႈတႆး ၵူၼ်းမိူင်းတႆးၵေႃႈ မိူၼ်ၵၼ်ၼႃႇ။ ႁဝ်းၵႂႃႇႁဝ်းတႆးၼင်ႇၵၼ် ဢဝ်ၵၼ်တၢႆၼႆ တေမီးၽႂ်မႃးယူႇဢႃႈမိူင်းႁဝ်း။ ဢၼ်ပိူၼ်ႈၶႂ်ႈလႆႈမိူင်းႁဝ်းတႄႉၼမ်ဢိူဝ်ႈ ပိူၼ်ႈပၵ်းတႃပႂ်ႉတူၺ်းမိူင်းႁဝ်းၼႆႉၼမ်ဢိူဝ်ႈ။ ၵူၺ်းၵႃႈ ဢၼ်တႃႇတေမႃးၵႅတ်ႇၶႄမိူင်းႁဝ်းၼႆႉ လိူဝ်သေၵူၼ်းမိူင်းႁဝ်း ၸိူဝ်ႉၸၢတ်ႈႁဝ်း ၸိူဝ်ႉၶိူဝ်းၼႆႉ တေမီးၽႂ်မႃးၵႅတ်ႇၶႄပၼ်ႁဝ်းၶႃႈ။ မေႃၶဝ်ႈ မေႃၼမ်ႉ မေႃငိုၼ်း မေႃတွင်းႁဝ်း ပိူၼ်ႈမုင်ႈမွင်းပႂ်ႉဢဝ်။ ၵူၺ်းၵႃႈ မီးၽႂ်မႃးၸွႆႈထႅမ်ႁဝ်းၼႆ ဢၼ်ၼႆႉ ၵူၼ်းမိူင်းတႆးၵူႈၵေႃႉ လီလႆႈဝူၼ်ႉပွင်ႇဢဝ်။ ဢၼ်ၵူၼ်းဢၼ်လၢတ်ႈၼႂ်းဢွၼ်ႇလၢႆး ၼႂ်းလၢႆးသူတ်း ၼႂ်းၵၢၼ်တိုၵ်းသူၼ်း ၼႂ်းၵၢၼ်ၼၼ်ႉၵေႃႈ ယႃႇပေလႃႇၵၼ်ယူႇ ဝၼ်းဝၼ်းၶိုၼ်းၶိုၼ်းၵူၺ်း။ ႁႂ်ႈႁဝ်းၸႂ်ႉဢွၵ်းဢေႃ သတိၺၢၼ်ႇ ပၢႆးဝူၼ်ႉၺၢၼ်ႇႁဝ်းၶႃႈသေလႄႈ ထတ်းသၢင်မၼ်းလီလီ။ ၵႂႃႇၸင်းၶူဝ်းၶဵဝ်ႁဝ်း သမ်ႉလႆႈသင်၊ ၵႂႃႇၸင်းၶူဝ်းလၢႆးႁဝ်း လႆႈဢီႈသင်၊ တင်းတင်းတီႈမၼ်းပဵၼ်ဢၼ်ႁဝ်းတီႈတေလႆႈၸႂ်ယႂ်ႇဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သင်ဝႃႈၵူၼ်းမိူင်းတႆးႁဝ်းၶႃႈ ဝူၼ်ႉၵႂၢင်ႈႁၼ်ၵႆ တႆႈပႆတူၺ်းၶၢဝ်းယၢဝ်း တႃႇၶၢဝ်းတၢင်းၼႃႈၼႆႉ ႁဝ်းၶႃႈတိုၼ်းပွင်ႇၸႂ်ဝႃႈ ၸိူဝ်ႉၶိူဝ်းတႆးၼၼ်ႉ ပဵၼ်ငဝ်ႈၶွင်မိူင်းတႆး။ ပေႃးဝႃႈၸိူဝ်ႉၶိူဝ်းတႆးႁၵ်ႉၵၼ်ၽွမ်ႉၵၼ် လၢႆလၢႆၸၢဝ်းၶိူဝ်းၵေႃႈ တေၸၢင်ႈမႃးၽွမ်ႉတႆးမႃး။ ၸင်ႇလႆႈဝႃႈ ႁဝ်းပဵၼ်တႆးၼိုင်ႈၵေႃႉၼႆႉ ယႃႇပေၶႂ်ႈဢဝ်တႆးတၢႆလႃးလႃး မၼ်းလႆႈသင်မႃး။ ပဵၼ်တႆးၼိုင်ႈၵေႃႉၼႆႉ ယႃႇပေၶႂ်ႈတဵၵ်းတဵင်တႆးလႃးလႃး မၼ်းႁဵတ်းႁႂ်ႈႁဝ်းၶိုၼ်ႈယႂ်ႇမႃး။ ပဵၼ်တႆးမႃးၼိုင်ႈၵေႃႉၼႆႉ ယႃႇပေၶႂ်ႈဢဝ်ပေႉပုၼ်ႈတႆးလႃးလႃး ႁႂ်ႈႁဝ်းပေႉၽူႈၶဵၼ်ဢၼ်တေ ဢၼ်ယူႇၼွၵ်ႈမိူင်းႁဝ်းၶႃႈ မိူၼ်ၸိူင်ႉၼင်ႇမိူင်းမၢၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈ ၽူႈၼမ်းတႆးႁဝ်း ပၢႆးဝူၼ်ႉပူၼ်ႉလႆႈသေ ငိုၼ်းၸွႆႉမိူင်းၶႄႇ၊ ၽူႈၼမ်းတႆးႁဝ်း ပၢႆးဝူၼ်ႉပူၼ်ႉလႆႈသေ မၢင်ႁဵင်ငိုၼ်းထႆး၊ ၽူႈၼမ်းတႆးႁဝ်း ပၢႆးဝူၼ်ႉပူၼ်ႉလႆႈသေ မၢင်မိုၼ်ႇငိုၼ်းမၢၼ်ႈ။ ႁဝ်းၶႃႈတေႁၵ်ႉၵၼ်လိူဝ်သေၼႆႉႁႃႉ၊ ႁဝ်းၶႃႈတေၽွမ်ႉၵၼ်လိူဝ်သေၼႆႉႁႃႉ၊ ႁဝ်းၶႃႈတေမေႃၸွႆႈၵၼ်လိူဝ် ထႅမ်ၵၼ်လိူဝ်ၼႆႉႁႃႉ။ ယွၼ်ႉပိူဝ်ႈသင်လႄႈ ဝၼ်းမိူဝ်ႈၼႆႉ ႁဝ်းၸင်းၵၼ် ယွၼ်ႉပိူဝ်ႈငိုၼ်းႁႃႉ။ ၵဝ်ၵေႃႈလူဝ်ႇလႆႈငိုၼ်းၵူၺ်း၊ ၵဝ်ၵေႃႈလူဝ်ႇလႆႈၶမ်းၵူၺ်း၊ ၵဝ်ၵေႃႈလူဝ်ႇမီးၼႃႈတီႈ ၵဵပ်းၶွၼ်ႇၼႆ ၵဵပ်းၶဝ်ႈၼႆ ၵဵပ်းၼမ်ႉၼႆ ၵဵပ်းငိုၼ်းၼႆ ၵဵပ်းသိုၵ်းၼႆၵူၺ်း ႁိမ်ၵၼ်ဢၼ်ၼႆႉၵူၺ်း။ ၵူၺ်းၵႃႈဝႃႈ ၽႅၼ်ႇလိၼ်ႁဝ်းၼၼ်ႉ မၼ်းဢေႇလူင်းၵူႈဝၼ်းဢႃႉ။ ၶႄႇၵေႃႈဝိပ်ႇမႃး မိူင်းၶႄႇဝိပ်ႇမႃး၊ မိူင်းမၢၼ်ႈၵေႃႈ ဢဝ်မႃးၼမ်ၼႃႇယဝ်ႉ။ ႁူဝ်ပၢၵ်ႇၼႆႉ 90 ဢေႃႈ 70 80 ဢေႃႈ မၢၼ်ႈဢဝ်ၵႂႃႇ ၽႅၼ်ႇလိၼ်ႁဝ်း။ ၸိူဝ်ႉၸၢတ်ႈႁဝ်းၵေႃႈ လႆႈၵႂႃႇႁိမ်ၸိူဝ်ႉၸၢတ်ႈမၼ်းမႃးၸႂ်ႉဢေႃႈ။ မိူဝ်ႈလဵဝ်ၼႆႉ သၼ်ၸၢတ်ႈၽမႃႉၼႆႉၼႆႉ ၽႂ်ၵေႃႈဢမ်ႇထဵင်ၶႃႈ၊ မၼ်းပဵၼ်လွင်ႈတႄႉ။ ထၢမ်ဝႃႈ ႁဝ်းၶႂ်ႈလႆႈ ႁဝ်းဢမ်ႇၶႂ်ႈလႆႈၶႃႈလူး။ ႁဝ်းၶႂ်ႈလႆႈၸိူဝ်ႉၸၢတ်ႈတႆးၼႆႉ ၵူၺ်းၵႃႈ ႁဝ်းဢမ်ႇလႆႈ။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈတႆးႁဝ်းၶႃႈ တိုၵ်ႉၸင်းၵၼ် တိုၵ်ႉၽိတ်းၵၼ် တိုၵ်ႉၶႂ်ႈဢဝ်ၵၼ်တၢႆမႃးလဵဝ်ၵူၺ်း။ ပိူၼ်ႈႁဵတ်းတင်းႁဝ်းမႃး 60 ပီပၢႆ 70 ပီပၢႆၼႆႉ ဝၢင်းၶႂၢင်းပၼ်မၼ်းလႆႈဢႃႈ။ တူၺ်းၶႃႈလႄႈ မၢၼ်ႈၶဝ်ၼႆႉ ပၢၼ်သိုပ်ႇပၢၼ်ၼႆႉ ၶဝ်ပဵၼ်ၶုၼ်မႃးၼႆႉ ႁဝ်းဝၢင်းၶႂၢင်းပၼ်ၶဝ်လႆႈဢႃႈ။ ၵူၼ်းမိူင်းတႆးႁဝ်းၶႃႈ ပၢႆႈၼႆႉ ၼပ်ႉဝၢၼ်ႈမၼ်းပေႃးဢမ်ႇလႆႈဢႃႈ၊ တၢႆၵႂႃႇၼႆႉ ၼပ်ႉၵေႃႉမၼ်းပေႃးဢမ်ႇလႆႈဢႃႈ၊ ပၢႆႈၵႂႃႇယဵၼ်းပဵၼ်ပိူၼ်ႈၼႆႉ ႁဝ်းၶႃႈၼပ်ႉၵေႃႉမၼ်းလႆႈ ၼမ်ၼႃႇ။ ၵူၺ်းၵႃႈ ႁဝ်းဢမ်ႇမေႃၸဵပ်းၸႂ်တေႃႇဢၼ်ပိူၼ်ႈမႃးႁဵတ်းၼိူဝ်ႁဝ်း၊ ႁဝ်းမေႃၸဵပ်းၸႂ် ဢၢႆႈလၢႆးဢိူဝ်ႈ ဢၢႆႈၶဵဝ်ဢိူဝ်ႈ ဢၢႆႈလၢႆးဢိူဝ်ႈ ဢၢႆႈၶဵဝ် ဢၢႆႈဝႃႉ ဢၢႆႈပလွင်ဢႃႈ ဢၢႆႈၼၼ်ႉ ဢၢႆႈၼၼ်ႉ ဢၢႆႈပဢူဝ်းဢိူဝ်ႈ ဢၼ်ၼႆႉ ၼမ်ႉၸႂ်ႁဝ်းၶႃႈၼႆႉ ပေႃးႁဝ်းတိုၵ်ႉမီးၸိူင်ႉၼႆတေႃႇၵၼ်ၼႆ ႁဝ်းတေၵိၼ်ၶၢဝ်းယၢမ်းမႃးၵႂႃႇထႅင်ႈ၊ လွၵ်းလၢႆးၵၢၼ်တေႃႇသူႈၶႃႈ တေဢမ်ႇဢွင်ႇလႆႈ။ ယွၼ်ႉပိူဝ်ႈၸိူင်ႉၼႆလႄႈ မၢၼ်ႈၶဝ်တိုၵ်ႉသၢၼ်ၵၼ် ၽိတ်းၵၼ် ၶဝ်တိုၵ်ႉၸႂ်ယႂ်ႇႁႅင်းႁဝ်း။ ဝၼ်းၼိုင်ႈမႃး တီႈၶဝ်ၸႂ်ယႂ်ႇႁႅင်းႁဝ်းၼၼ်ႉ ႁႂ်ႈႁႅင်းႁဝ်းၶိုၼ်းၵႅတ်ႇၶႄလႆႈ ၸိူဝ်ႉၸၢတ်ႈႁဝ်း၊ ႁႂ်ႈႁႅင်းႁဝ်းၶိုၼ်းၵႅတ်ႇၶႄလႆႈ ၸိူဝ်ႉၶိူဝ်းႁဝ်း၊ ႁႂ်ႈႁႅင်းႁဝ်းၶိုၼ်းၵႅတ်ႇၶႄလႆႈ ဝၢၼ်ႈမိူင်းႁဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယႃႇၶတ်းၸႂ်ဢဝ်ၵၼ်တၢႆ၊ ယႃႇၶတ်းၸႂ်လူလၢႆၸိူဝ်ႉၶိူဝ်းႁဝ်း။ တႆးႁဝ်းမီးပၢႆးဝူၼ်ႉ ဢၼ်လႅပ်ႈပူၼ်ႉၶီႈၶႃႈၼၼ်ႉ ႁဝ်းလူဝ်ႇမေႃယုၵ်ႉယွင်ႈမၼ်း။ ႁဝ်းယႃႇပေၶႂ်ႈဢဝ်တႆးႁဝ်း သိုပ်ႇပဵၼ်ၶီႈၶႃႈ ၵူမ်ႈၼႃႈတေႃႇပိူၼ်ႈၵႂႃႇတိၵ်းတိၵ်း။ ပေႃးႁဝ်းၵူမ်ႈၼႃႈတေႃႇၽူႈၶဵၼ်ၵေႃႈ မၼ်းတေတွႆႇႁူဝ်ႁဝ်းလဵၼ်ႈၵူၺ်းယဝ်ႉ။ ပေႃးႁဝ်းၸုၵ်းႁူဝ်ဝႃႇၽဵင်ႇပဵင်းၵၼ်တင်းမၼ်း မၼ်းတေဝႆႉၵႃႈၶၼ်ႁဝ်းဝၼ်းမိူဝ်ႈၼၼ်ႉယဝ်ႉ။ တႃႇႁဝ်းတေၸုၵ်းႁူဝ်ဝႃႇၽဵင်ႇပဵင်းမၼ်းလႆႈၼႆ ႁဝ်းလူဝ်ႇမီးဢဵၼ်ႁႅင်းၵႅၼ်ႇၶႅင်ယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ ယႃႇပေတႅၵ်ႇယၢႆႈၵၼ်။ ၵူၼ်းၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ ယႃႇပေတိုၵ်းတေႃးၽိတ်းမေႃးတေႃႇၵၼ်ၵႂႃႇထႅင်ႈ။ ၵူၼ်းဢၼ်ပၼ်ႁႅင်းတင်းသဵင်ႈ ယႃႇပေထၢင်ႇလဵၵ်ႉၶိူဝ်းၵဝ်ၶိူဝ်းမႂ်း။ ႁႂ်ႈဝူၼ်ႉဝႃႈ ပဵၼ်လုၵ်ႈၶွင်ပေႃႈမႄႈပီႈၼွင်ႉၵူၼ်းမိူင်းတႆးၼင်ႇၵၼ်သေလႄႈ မီးၼမ်ႉၸႂ်ၶႂ်ႈၸွႆႈၶႂ်ႈထႅမ်ၵၼ်။ ၵႃႈၵွၼ်ႇပူၼ်ႉဝၼ်းလင်မႃး ပဵၼ်တွၼ်ႈသွၼ်ႁဝ်းၶႃႈ၊ ပဵၼ်ႁူင်းႁဵၼ်းလူင်ႁဝ်းၶႃႈ၊ ပဵၼ်ၸၼ်ႉၸွမ်လူင်ႁဝ်းၶႃႈ၊ ဢဝ်ပဵၼ်တွၼ်ႈသွၼ်လူင်ႁဝ်းၶႃႈ ဝၼ်းတၢင်းၼႃႈ တႃႇလႆႈလီသေဢွၼ်တၢင်းသေၵဝ်ႇ။ ပေႃးႁဝ်းၶႃႈ ဢမ်ႇမေႃဢဝ်တီႈပူၼ်ႉမႃးပဵၼ်တွၼ်ႈသွၼ် ဢမ်ႇမေႃဢွၼ်လီၵႂႃႇမိူဝ်းၼႃႈ ပေႃးၼႆၸိုင် ၸိူဝ်ႉၸၢတ်ႈႁဝ်းၶႃႈ ၸင်ႇလူမ်ႉၸူမ်။ တူၺ်းၶႃႈလူး ႁဝ်းၵႂႃႇယူႇမိူင်းလႂ်ၼႆႉ ၼႃႈလဵၵ်ႉတႃၼွႆႉ မွၵ်ႈၵႃႈႁိုဝ်။ ၼႂ်းၸၢဝ်းၶိူဝ်းဝႃႉ ၵႂႃႇလႄႇမိူင်းသိင်ႇၵပူဝ်ႇလႆႈ မီးလၢႆၵေႃႉ၊ ၸၢဝ်းၶိူဝ်းတႆး ၵႂႃႇလႄႇသိင်ႇၵပူဝ်ႇ ဢမေႇရိၵၢၼ်ႇ ၵျႃႇပၢၼ်ႇလႆႈ မီးလၢႆၵေႃႉ။ ဢၼ်ၵႂႃႇၵေႃႈ ၵမ်ႈၼမ်ၼႆႉ မၼ်းပၢႆႈဝၢၼ်ႈယၢၼ်မိူင်း ႁႂ်ႈၵႂႃႇႁဵတ်းၵၢၼ်လုၵ်ႈၼွင်ႉလုၵ်ႈၸၢင်ႈမၼ်း ၵမ်ႈၼမ်ၶႃႈ။ ႁႂ်ႈပေႃးဝႃႈ ပဵၼ်ၼၵ်ႉထွင်ႈထဵဝ်ႈ ၵူၼ်းလႄႇဝၢၼ်ႈလၢဝ်းမိူင်း ဢၼ်ၸိူင်ႉပိူၼ်ႈၼႆႉ ၵႂႃႇ 9 ဝၼ်း 10 ဝၼ်း ၶိုၼ်းပွၵ်ႈမႃး ႁႃပေႃႈႁႃမႄႈ ႁႃပီႈႁႃၼွင်ႉ ဢဝ်ပိင်ႇၺႃႇ ပၢႆးႁူႉပၢႆးဝူၼ်ႉ တၢင်းႁၼ်ပိူၼ်ႈ မႃးလၢတ်ႈၼႄၵၼ်သေလႄႈ ပူၵ်းပွင်လိူတ်ႈၼိူဝ်ႉၸိူဝ်ႉၸၢတ်ႈႁဝ်းၵႂႃႇၼၼ်ႉ မီးလၢႆၵေႃႉၶႃႈ ၼႂ်းတႆးႁဝ်း ၼႂ်းၵူၼ်းမိူင်းတႆးႁဝ်းၶႃႈၼႆႉ မီးလၢႆၵေႃႉၶႃႈ။ ၵႂႃႇလဵပ်ႈႁဵၼ်းတူၺ်း မိူင်းၶႄႇ မၢၵ်ႇၵၢဝ်ႉ မၢၵ်ႇၵိဝ်ႉ မိူင်းယႂ်ႇမိူင်းလူင် ႁွင်ႇၵွင်ႇ ႁႅင်ႇၵႅင်ႇ မီးလၢႆၵေႃႉၶႃႈ ၼႂ်းမိူင်းတႆးႁဝ်းၶႃႈၼႆႉ မီး။ ပေႃးၶဝ်တႆးပိူၼ်ႈဝႃႈလူး မၢၼ်ႈၵူဝ်သုမ်း တႆးၵူဝ်လုမ်းၼႆႉ ပေႃးတေၵႂႃႇတီႈလုမ်း ၵႂႃႇႁႃယွၼ်း ၽၢတ်ႉသပွတ်ႉ ၼူၼ်ႉၼီႉၼၼ်ႉၼႃႇ ၼိုင်ႈၼႆႉ ႁဝ်းဢမ်ႇမီးၶၢဝ်းယၢမ်းလူဝ်ႇႁဵတ်းႁႆႈႁဵတ်းၼႃး ႁဵတ်းႁႆႈႁဵတ်းၵၢၼ်ႁဝ်း တၢင်းၼၼ်ႉယွၼ်းမႃး တၢင်းၼႆႉယွၼ်းၵႂႃႇ တၢင်းၼႆႉလူဝ်ႇၵဵပ်း တၢင်းၼႆႉလူဝ်ႇမႅင်ႇ တၢင်းၼႆႉလူဝ်ႇပၼ်ၼႃႇ ႁဝ်းဢမ်ႇမီးၶၢဝ်းယၢမ်း တႃႇတေၶဝ်ႈလုမ်းၶဝ်ႈၸႂ် တႃႇတေၵႂႃႇယွၼ်းၽၢတ်ႉသပွတ်ႉ လႄႇမိူင်းၶႄႇ လႄႇမိူင်းၼၼ်ႉမိူင်းၼႆႉ မီး လိူဝ်သေဝႃႈ လၵ်ႉၶဝ်ႈမိူင်းၶႄႇ လၵ်ႉၶဝ်ႈမိူင်းထႆး ၼၼ်ႉၵူၺ်းၶႃႈ ၵူၼ်းမိူင်းတႆးႁဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပိူၼ်ႈဝႆႉႁဝ်းမိူင်းလႂ်ၵေႃႈယဝ်ႉ ပိူၼ်ႈၸႂ်ယႂ်ႇတႆးၼႆႉ ၸႂ်ယႂ်ႇတီႈလႂ်၊ ၸႂ်ယႂ်ႇၵူၼ်းမိူင်းတႆးၶႃႈၼႆႉ ၸႂ်ယႂ်ႇတီႈသင်။ ပိူၼ်ႈႁၼ်ပီႈၼွင်ႉပလွင် ပိူၼ်ႈႁၼ်ၼႃႈမၼ်းၵူၺ်း ပိူၼ်ႈဝူၼ်ႉတၢင်းဝႃႈ မၼ်းတေမႃးႁႃႁဵတ်းၵၢၼ်မိူင်းႁဝ်းဢိူဝ်ႈ။ ပိူၼ်ႈဝူၼ်ႉႁၼ်ၼႃႈႁဝ်း ဢွၼ်တၢင်းသုတ်း ပိူၼ်ႈႁၼ်ၼႃႈႁဝ်းပုပ်ႉၼႆ ပိူၼ်ႈဝူၼ်ႉဝႃႈ ႁဝ်းတေမႃးလုၵ်ႈၼွင်ႉပိူၼ်ႈၵမ်းလဵဝ်ၵူၺ်း။ တႆးႁဝ်းၶႃႈၵေႃႈ မိူၼ်ၵၼ်ၼႆ။ ပေႃးထၢမ်ဝႃႈ ထႆးယႂ်ႇၼႆၼႆႉ ပိူၼ်ႈဝူၼ်ႉဝႃႈ တေမႃးပဵၼ်ၸဝ်ႈပဵၼ်ၶုၼ်ၶႃႈ။ ပိူၼ်ႈဝူၼ်ႉဝႃႈ မႃးတေပဵၼ်ၸဝ်ႈပဵၼ်ၼၢႆး ပဵၼ်ၸဝ်ႈၵူၼ်းၼၢႆးၵူၼ်းၶႃႈ။ ပိူၼ်ႈဝူၼ်ႉဝႃႈ မၼ်းတေပဵၼ်မႃးပဵၼ်ပေႃႈလဵင်ႉမႄႈလဵင်ႉၶႃႈ။ ပိူၼ်ႈဝူၼ်ႉလႆႈဢွၼ်တၢင်း ပိူၼ်ႈႁၼ်ၼႃႈႁဝ်းဢွၼ်တၢင်းသုတ်းၼႆႉ ပိူၼ်ႈဝူၼ်ႉဝႃႈ ႁဝ်းတေမႃးလုၵ်ႈၸၢင်ႈမၼ်းၵူၺ်း။ ၼၼ်ႉၼႃႇ ၸၼ်ႉႁဝ်း ဢမ်ႇၸႂ်ႈၶႃႈၼႆႉ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ပိူၼ်ႈႁၼ်ၼႃႈဝႃႉ ၶႄႇႁၼ်ၼႃႈဝႃႉ ၶႄႇၵေႃႈဝူၼ်ႉဝႆႉတၢင်းဢႃႈ ၶႄႇၵေႃႈဝူၼ်ႉဝႆႉတၢင်း ပိူၼ်ႈၶဝ်ၵႂႃႇမိူင်းၶႄႇၵေႃႈ ပိူၼ်ႈဝူၼ်ႉဝႃႈ တေမႃးလုၵ်ႈၼွင်ႉလုၵ်ႈၸၢင်ႈႁဝ်းၵူၺ်း။ ပိူၼ်ႈဝူၼ်ႉလႄႈဝႃႈ ၶဝ်တေမႃးလႄႇဝၢၼ်ႈႁဝ်းမိူင်းႁဝ်းသေ ႁၼ်လွင်ႈၶိုၼ်ႈယႂ်ႇဝၢၼ်ႈမိူင်းႁဝ်းသေ တေမိူဝ်းၼႂ်းဝၢၼ်ႈမိူင်းၶဝ်သေ မိူဝ်းပူၵ်းပွင်ဝၢၼ်ႈမိူင်းၶဝ် ပူၵ်းပွင်ၸိူဝ်ႉၸၢတ်ႈၶဝ် ဢမ်ႇၸႅၵ်ႇၽေၼိူဝ်ႉလိူတ်ႈၸၢဝ်းၶိူဝ်းၵၼ်ၼႆ ပိူၼ်ႈဝူၼ်ႉႁၼ်ဢၼ်ၼႆႉၶႃႈ။ ႁဝ်းလႆႈပေႃးႁၼ်ၼႃႈၶႄႇပုပ်ႉ ႁဝ်းဝူၼ်ႉဢဝ်ပဵၼ်ပေႃႈလဵင်ႉလူင် သထေးလူင်၊ ၵူၼ်းလႄႇဝၢၼ်ႈလၢဝ်းမိူင်း ပိူၼ်ႈႁႃတၢင်းႁူႉ ပိူၼ်ႈႁႃတၢင်းႁၼ် ပိူၼ်ႈႁႃၵျေႃႇႁႃသိူဝ်း ပိူၼ်ႈႁႃလႄႇဝၢၼ်ႈလၢဝ်းမိူင်း မိူင်းတႆးမိူင်းၼိူဝ် ဢဝ်ၶႅပ်းႁၢင်ႈမိူဝ်းၽၢၵ်ႇၼႄလုၵ်ႈပိူၼ်ႈ ဢဝ်ၶႅပ်းႁၢင်ႈဢၼ်တီႈမၢႆတွင်းမိူဝ်းၽၢၵ်ႇၼႄၽူဝ်ၼႄမေးပိူၼ်ႈ ပိူၼ်ႈလႄႈပိူၼ်ႈဝူၼ်ႉၸိူင်ႉၼၼ်ၼႃႇ ပိူၼ်ႈ ႁဝ်းႁၼ်ၼႃႈပိူၼ်ႈၼႆႉ ႁဝ်းဝူၼ်ႉၸိူင်ႉၼၼ်ၼႃႇ ႁဝ်းၵႂႃႇႁၼ်ၼႃႈပီႈၼွင်ႉထႆး ဢွၼ်တၢင်းသုတ်းၼႆႉ ႁဝ်းဝူၼ်ႉဝႃႈ မၼ်းပဵၼ်ၵူၼ်းမီးငိုၼ်းဝႆႉၵွၼ်ႇၼေႃႈဝႃႈ မီးတႄႉဝႆႉသေၵွၼ်ႇ ႁဝ်းဝူၼ်ႉဝႃႈ သင်ဝႃႈ မၼ်းမႃးထၢမ်ႁဝ်း ၸွင်ႇၶႂ်ႈႁဵတ်းၵၢၼ်ႁႃႉၼႆၼႆႉ တႆးႁဝ်းၽွမ်ႉၵူႈၶၢဝ်းယၢမ်းဢႃႈ တႆးႁဝ်းၵူၼ်းမိူင်းတႆးႁဝ်း ၽွမ်ႉၵူႈၶၢဝ်းယၢမ်း တွၼ်ႈတႃႇႁဵတ်းလုၵ်ႈၼွင်ႉၶဝ်ဢႃႈ မိူၼ်ၸိူင်ႉၶၢဝ်းၼႆႉ ပေႃးႁဝ်းၵႂႃႇၸွမ်းပေႃႈလဵင်ႉႁဝ်းၼႆ ၵမ်ႈၽွင်ႈၵႂႃႇတၢင်းၼႃႈ ၵမ်ႈၽွင်ႈၵႂႃႇတၢင်းလင် ပေႃးတၼ်းလၢဝ်းပၢၼ်းလူင်ဢႃႈ ပႃးထူင်ငိုၼ်းၼႆႉ ၵႂႃႇႁႂ်ႈမၼ်းလႆႈ ၶႂ်ႈလႆႈသင်ၵေႃႈ ၸီႉဢဝ် ၸီႉဢဝ် ႁဝ်းၼႆႉ လူဝ်ႇယိပ်းပႆပၼ်မၼ်းၵႄႈ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ ပိူၼ်ႈမီးမိူင်းၵတ်းယဵၼ် ပိူၼ်ႈမီးလွင်ႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈပိူၼ်ႈ ပိူၼ်ႈမီးႁႅင်းသိုၵ်းဢၼ်ၵႅတ်ႇၶႄၸိူဝ်ႉၶိူဝ်းဝၢၼ်ႈမိူင်းပိူၼ်ႈၼႃႇ ပိူၼ်ႈလႆႈၵတ်းယဵၼ်ၼႃႇ။ ၶႂ်ႈလႆႈလုၵ်ႈၼွင်ႉလၢႆၵေႃႉ ပိူၼ်ႈလႆႈဢႃႈၼႃႇ။ မႃးတူၺ်းတႆးႁဝ်းၶႃႈ ပိူၼ်ႈဝူၼ်ႉႁၼ်ၼႃႈ တၢင်းသုတ်းၼႆႉ ပိူၼ်ႈဝူၼ်ႉဝႃႈ ႁဝ်းပဵၼ်ၶီႈၶႃႈ ပေႃးၵႂၢမ်းႁၢင်ႈၸႃႉမၼ်းၵေႃႈ ၵႂၢမ်းႁၢင်ႈလီၵေႃႈ ပဵၼ်လုၵ်ႈၼွင်ႉ ၼၼ်ႉၵူၺ်း ၼၼ်ႉၼႆၶႃႈ။ ၵမ်းၼႆႉ ဝႃႉၵေႃႈႁဵတ်းသိုၵ်း တႆးၵေႃႈႁဵတ်းသိုၵ်း ဢၼ်ပိူၼ်ႈႁၼ်ၼႃႈႁဝ်းဝႃႈ ႁိုဝ် ဢၼ်ၼႆႉပဵၼ်ၶီႈယႃႈမႃးၼႃႇ ဢၼ်ၼႆႉ ဢၵျၢင်ႉမၼ်းလီၼႃႇ။ မၢင်ၵေႃႉ ပိူၼ်ႈဝူၼ်ႉၸိူင်ႉၼၼ် ပႅတ်ႈႁဝ်းတၢင်းဢႃႈ ပိူၼ်ႈဝူၼ်ႉဝႃႈ ႁဝ်းမႃးၵႅတ်ႇၶႄၸိူဝ်ႉၶိူဝ်းႁဝ်း မႃးၵႅတ်ႇၶႄဝၢၼ်ႈမိူင်းႁဝ်း ပိူၼ်ႈဝူၼ်ႉ မၼ်းပဵၼ်လၢႆ မၼ်းယူႇႁိူၼ်းႁဝ်း ၶၢၼ်ႉႁဵတ်းၵၢၼ်ဢႃႈ ယူႇႁိူၼ်းၵေႃႈ ၽိတ်းပေႃႈၽိတ်းမႄႈ ယူႇႁိူၼ်းႁဝ်း ၵိၼ်ယႃႈ ဢွၼ်တၢင်းသုတ်း ပိူၼ်ႈဝူၼ်ႉၸိူင်ႉၼႆတေႃႇႁဝ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ႁဝ်းၸၼ်ႉတႅမ်ႇၼႆႉ ဢမ်ႇၸႂ်ႈဝႃႈ ပိူၼ်ႈႁဵတ်းပၼ်ႁဝ်း ႁဝ်းၶိုၼ်းႁဵတ်းတူဝ်ႁဝ်းဢႃႈ။ ယွၼ်ႉပိူဝ်ႈသင် ႁဝ်းဢမ်ႇႁၵ်ႉၵၼ်ၼႃႇ ႁဝ်းဢမ်ႇၽွမ်ႉၵၼ်ၼႃႇ ႁဝ်းဢမ်ႇၸွႆႈၵၼ်ၼႃႇ ႁဝ်းဢမ်ႇႁူႉၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းဢႃႈ။ ႁဝ်းႁူႉဝႃႈ လူဝ်ႇလႆႈတိုၵ်းမဵဝ်းလဵဝ်ၵူၺ်း ႁူႉဝႃႈ လူဝ်ႇလႆႈဢဝ်ၵၼ်တၢႆၵူၺ်း ႁူႉယူႇဝႃႈ လူဝ်ႇလႆႈလူလၢႆၼိူဝ်ၸိူဝ်ႉၶိူဝ်းၵူၺ်း။ ပိူၼ်ႈမႃးတင်း ပိူၼ်ႈမႃးႁႃႁဝ်း ပိူၼ်ႈမႃးပေႉၵိၼ်ႁဝ်းၼႆႉ ႁဝ်းလႆႈၵူမ်ႈႁူဝ်ပၼ်ပိူၼ်ႈ ၵူႈမိူင်း ၵူႈမိူင်း မိူင်းႁိမ်းႁွမ်းမႃးၼႆႉ တူၺ်းၶႃႈလႄႈ။ ပီႈၼွင်ႉဝႃႉ ပီႈၼွင်ႉတႆး ပီႈၼွင်ႉၶၢင် ပီႈၼွင်ႉၶျၢင်း ပီႈၼွင်ႉၵူႈၸၢဝ်းၶိူဝ်း ၼႂ်းမိူင်းတႆး မိူင်းသၼ်လွႆလူင်ၸိုင်ႈတႆးႁဝ်းၶႃႈၼႆႉ ႁဝ်းႁၼ်မိူင်းပိူၼ်ႈတႄႉ ႁဝ်းဝႃႈပိူၼ်ႈတေပဵၼ်ပေႃႈလဵင်ႉမႄႈလဵင်ႉႁဝ်းဢေႃႈ။ ပိူၼ်ႈမႃးႁၼ်ႁဝ်းသမ်ႉ ပိူၼ်ႈဝူၼ်ႉဝႃႈ ဢၢႆႈတၢင်ႇလၢဝ်း ဢၢႆႈထႆးယႂ်ႇ ဢၢႆႈၽမႃႉ ၵမ်ႈၼမ်တႄႉ ပဵၼ်ပလွင်ဝႃႈ ဝႃႈၸိူင်ႉၼႆ ပိူၼ်ႈပေႃးႁၼ် ပိူၼ်ႈႁၼ်ဝႃႈၸိူင်ႉႁိုဝ် ပိူၼ်ႈႁၼ်ၼႂ်းၵဵင်းမႆႇ ပိူၼ်ႈဝႃႈပဵၼ်ထႆးယႂ်ႇ ပိူၼ်ႈဝႃႈၼၼ်ၵေႃႈ ၽမႃႉ ၵမ်ႈၼမ်တႄႉ ၽမႃႉ ပိူၼ်ႈဝႆႉ ပိူၼ်ႈဝူၼ်ႉဝႆႉၵႂႃႇၼႃႇဝႃႈ။ တႄႉတႄႉမၼ်းၼႆႉ တႆးႁဝ်းလႄႈ ၵူၼ်းမိူင်းတႆးမၢင်ၵေႃႉၼႆႉ ၵႂၢမ်းၽမႃႉ ၽမႃႉဝႃႈ ႁဝ်းယင်းဢမ်ႇႁူႉဢႃႈၼႃႇ။ ဢမ်ႇႁူႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸိူဝ်ႉၸၢတ်ႈႁဝ်းၶႃႈလူး ႁဝ်းတေသိုပ်ႇပဵၼ်ၸိူင်ႉၼႆၵႂႃႇၵူၺ်းၼႄႇ။ ႁဝ်းတေဢဝ်ၵူၼ်းပူၼ်ႉလၢႆၵေႃႉသေ ပဵၼ်ၸဝ်ႈပဵၼ်ၶုၼ်ႁဝ်းၵႂႃႇၵူၺ်းၼႄႇ။ ဢမ်ႇၼၼ်ၵေႃႈ ၵူၼ်းမိူင်းတႆးႁဝ်းၶႃႈ 3 လၢၼ်ႉၵေႃႉ ထိုင် 6 လၢၼ်ႉၵေႃႉၼႆႉ တေဢွမ်လွမ်ၽွမ်ႉသဵင်ပဵင်းပၢၵ်ႇၵၼ်သေလႄႈ လႅၵ်ႈလၢႆႈပၢႆးဝူၼ်ႉၽူႈၼမ်းႁဝ်းၼႄႇၼႆ ဢၼ်ၼႆႉႁဝ်းယူႇ လူဝ်ႇလႆႈယူႇၼႂ်းႁူဝ်ၸႂ်ႁဝ်းၵူႈၵေႃႉ။ လူဝ်ႇလႆႈယူႇၼႂ်းပၢႆးဝူၼ်ႉႁဝ်းၵေႃႈ ႁဝ်းၶႃႈၵူႈၵေႃႉ။ လူဝ်ႇလႆႈယူႇၼႂ်းသၢႆတႃဢၼ်မေႃထတ်းသၢင်ႁဝ်းၶႃႈၵူႈၵေႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထိုင်ၶၢဝ်းယၢမ်း တီႈဢၼ်ၵူၼ်းမိူင်းတႆးလီလႆႈႁၵ်ႉၵၼ်၊ ထိုင်ၶၢဝ်းယၢမ်း တီႈဢၼ်ၵူၼ်းမိူင်းတႆးၵူႈၸၢဝ်းၶိူဝ်းလီလႆႈပွင်ႇၸႂ်ၵၢၼ်ၸိူဝ်ႉၸၢတ်ႈႁဝ်းၶႃႈ။ ယႃႇပေၶႂ်ႈပဵၼ်သိုၵ်းၵဝ်တိုၵ်းမႂ်းတႅၼ်း ၵဝ်ဢႅၼ်ႇမႂ်းပၢႆႈ၊ ယႃႇပေၶႂ်ႈပဵၼ်သိုၵ်းၸိူင်ႉၼၼ်ၼႆၶႃႈ။ ဢၼ်ၼၼ်ႉ မၼ်းလီၼႃႈၽူမ်ၸႂ်တီႈလႂ်၊ မၼ်းလီၼႃႈယုၵ်ႉယွင်ႈတီႈလႂ်၊ ႁဝ်းၼင်ႇၵၼ်တိုၵ်းၵၼ်ၼႆႉ မၼ်းလီၼႃႈယုၵ်ႉယွင်ႈတီႈလႂ်။ ၸိူဝ်ႉၸၢတ်ႈလဵဝ်ၵၼ် တိုၵ်းၵၼ်တၢႆသေလႄႈ ပိူၼ်ႈၶိုၼ်းဢဝ်မႃးႁဵတ်းဢၼုသႃဝရီးႁေလႄႈ ႁဵတ်းႁုပ်ႈပၼ်ႈၶႅပ်းႁၢင်ႈ ဢၼ်တူႉႁေ မႃးတင်ႈဝႆႉ ၼႃႈမိူင်းႁဝ်း ၼပ်ႉယမ်ၶမ်ၶမ်ၼၼ်ႉၼႃႇ မီးမိူင်းလႂ်ႁဵတ်းမႃးၶႃႈ။ ၵူၼ်းၵေႃႉၼႆႉ ႁူမ်ႈလႆႈၸိူဝ်ႉၸၢတ်ႈမၼ်း ၵူႈၸၢဝ်းၶိူဝ်း ဢမ်ႇၸႅၵ်ႇၽႄၼိူဝ်ႉလိူတ်ႈၸၢဝ်းၶိူဝ်းၵူၼ်းမၼ်းသေလႄႈ ပဵၼ်ၵူၼ်းဢၼ်ႁူမ်ႈလႆႈၸိူဝ်ႉၸၢတ်ႈသေလႄႈ ၵႅတ်ႇၶႄဝၢၼ်ႈမိူင်းလႆႈ ၵူၼ်းၵေႃႉၼၼ်ႉၼႃႇ ပိူၼ်ႈတေယုၵ်ႉယွင်ႈၼပ်ႉယမ်ဢႃႈ။ တူၺ်းၶႃႈလႄႈ ၽြႃးၼရႄးသူၼ် မၼ်းၸဝ်ႈလူႉတၢႆၵႂႃႇလၢႆပၢၵ်ႇပီယဝ်ႉ။ တႆးႁဝ်းမႃးဢဝ်ႁွႆႈၶေႃး တေႃႇထိုင်ဝၼ်းမိူဝ်ႈၼႆႉ ဢဝ်ၵုင်ႇဢဝ်မုၼ်မၼ်းၼႆႉ ယွၼ်ႉပိူဝ်ႈသင်ဢႃႈ။ ယွၼ်ႉပိူဝ်ႈမၼ်းႁူမ်ႈလႆႈၸိူဝ်ႉၸၢတ်ႈၸၢဝ်းၶိူဝ်းၼႂ်းမိူင်းထႆး ၵူႈၸၢဝ်းၶိူဝ်းသေလႄႈ လုၵ်ႉၽိုၼ်ႉပႅတ်ႈၸဝ်ႈဢႃႇၼႃႇမိူင်းမၢၼ်ႈ။ ၸွင်ႇလႆႈဝႃႈ တႆးၵေႃႈ ၼင်ႇႁိုဝ်ဢူႈၽုင်းတေမီး ၽုင်းမၼ်းၸဝ်ႈတေႁူမ်ႇငမ်းပၼ်တပ်ႉသိုၵ်းတႆးႁဝ်း ၽြႃးၼရႄးသူၼ် ဢွၼ်ၵၼ်မႃးႁွႆႈၶႅပ်းၶေႃး ဢဝ်မႃးႁဵတ်းၶႅပ်းၶေႃးႁႂ်ႈႁွႆႈ ဢမ်ႇၸႂ်ႈၶႃႈၼႆ။ ယွၼ်ႉပိူဝ်ႈသင်လႃႇ ယွၼ်ႉပိူဝ်ႈႁဝ်းယုမ်ႇယမ်ဝႃႈ မၼ်းႁူမ်ႈလႆႈၸိူဝ်ႉၸၢတ်ႈမၼ်းသေလႄႈ ဝၼ်းၼိုင်ႈမႃး ပေႃးႁဝ်းယုမ်ႇယမ်ၵူဝ်းၵွႆႇမၼ်းၸဝ်ႈၼႆႉ ၼပ်ႉယမ်မၼ်းၸဝ်ႈၼႆႉ ယဝ်ႉႁဝ်းၵေႃႈၸၢင်ႈလႆႈႁူမ်ႈၸိူဝ်ႉၸၢတ်ႈႁဝ်းယူႇၼႆလႄႈ ႁဝ်းမႃးႁွႆႈဝႆႉ ဢမ်ႇၸႂ်ႈၶႃႈၼႆ။ တႆးႁဝ်းၶႃႈၼႆႉ မိူဝ်ႈလဵဝ်ၼႆႉ ဢၼ်ပဵၼ်ဢၼုသႃဝရီးသႂ်ႇ ႁဵတ်းႁႂ်ႈတႆးၽွမ်ႉႁူမ်ႈၵၼ် ပဵၼ်ၼမ်ႉၼိုင်ႈသဵင်သဵင်လဵဝ်ၵၼ်သေလႄႈ ဢမ်ႇၸႅၵ်ႇၽႄၼိူဝ်ႉလိူတ်ႈၸၢဝ်းၶိူဝ်း။ ၸၢဝ်းၶိူဝ်းလႂ်မႃးႁၼ်ၵေႃႈ ႁႂ်ႈပေႃးၼပ်ႉယမ်ၼႆႉ မီးၸၢဝ်းၶိူဝ်းလႂ်။ တႆးၵေႃႈပႆႇမီး ပဢူဝ်းပႆႇမီး ပလွင်ပႆႇမီး ဝႃႉပႆႇမီး ပႆႇမီးသေၶိူဝ်းၶႃႈ။ ပီႈၼွင်ႉဝႃႉႁဝ်းၶႃႈၵေႃႈ ဝဵင်းတင်းဝဵင်း ဝဵင်းပၢင်သၢင်းၼၼ်ႉ ၼပ်ႉယမ်ၵႂၢႆးၵႅမ်ႇၸႂ်ၶႃႈၼႆႉ တေႃႇတေႃႇၼေႃႈၶႃႈလႃႈ။ ဢၼ်သူၸဝ်ႈႁဵတ်းႁုပ်ႈပၼ်ႈလူင် ၶႅပ်းႁၢင်ႈလူင် ၵေႃႇပုၼ်ႈၵေႃႇဢုတ်ႇ ဢဝ်ဝၢင်းဝႆႉၼႂ်းၵၢင်မိူင်းၼၼ်ႉ ပဵၼ်သင်ပဵၼ်ၵႂၢႆးၵႅမ်ႇၸႂ်ၶႃႈၼႆႉ။ ပွင်ႇဝႃႈ ႁဝ်းလႆႈၼပ်ႉယမ်ၵႂၢႆးဢၼ် ယွၼ်ႉပိူဝ်ႈသင်ဢႃႈ။ တႄႉတႄႉမႃးၼႆႉ ဝီႇရပရုတ်ႉၶွင်ၶျၢတ်ႈၼႆႉၼႆႉ တူႇယေးၵွင်းၼႆႉ ၵႂၢမ်းမၢၼ်ႈၶဝ်ၼေႃႈ ၵူၼ်းဢၼ်ႁဝ်းယုမ်ႇယမ်လႄႈ ပဵၼ်သုၼ်ၵၢင်ႁူဝ်ၸႂ်ၵူၼ်းမိူင်းတင်းသဵင်ႈၼၼ်ႉ ႁဝ်းလူဝ်ႇလႆႈမီး။ မိူဝ်ႈလဵဝ်ၼႆႉ ႁဝ်းဢမ်ႇမီးၶႃႈ။ ႁဝ်းဢမ်ႇၸၢင်ႈၵႂႃႇၼပ်ႉယမ်ၽႂ်ၶႃႈ။ မီးဢွင်ႇသၢၼ်းဢွင်ႇၼၼ်ႉၵူၺ်း ၵမ်ႈမၢၼ်ႈဢဝ်မႃးတမ်းပၼ်ႁဝ်းတီႈၼၼ်ႈၼႃႇ။ သွင်ဝဵင်း သၢမ်ဝဵင်း ပွင်ၵၼ်ၵူၺ်း မီးယူႇၼႂ်းၵုၼ်ၵၢင်ၼမ်ႉပၢင်ႇလၢႆႇ။ မၼ်းဢမ်ႇၸႂ်ႈဝႃႈမီးၸၢဝ်းသိုၵ်း မၼ်းဢမ်ႇၸႂ်ႈဝႃႈမီးၸၢဝ်းၶိူဝ်းသိင်ႇၵႃႇပူဝ်ႇၵူၺ်း။ ၵလႃးၵေႃႈမီးၼႂ်းၼၼ်ႉ၊ ၶႄႇၵေႃႈမီးၼႂ်းၼၼ်ႉ၊ မလေးသျႃးၵေႃႈမီးၼႂ်းၼၼ်ႉ၊ ဢိၼ်ႇတူဝ်ႇၼီးသျႃးၵေႃႈမီးၼႂ်းၼၼ်ႉ၊ တႆးၵေႃႈမီးၼႂ်းၼၼ်ႉ၊ မၢၼ်ႈၵေႃႈမီးၼႂ်းၼၼ်ႉ၊ ဢၼ်လႆႈၸိူဝ်ႉၸၢတ်ႈသိင်ႇၵႃႇပူဝ်ႇ ႁူမ်ႈဢဝ်ၵူႈၸၢဝ်းၶိူဝ်းသေ လႆႈပဵၼ်ၸိူဝ်ႉၸၢတ်ႈဝႆႉ ၵႅၼ်ႇၶႅင်ႁႅင်းယႂ်ႇဝႆႉ မၢၵ်ႈမီးလီပဵၼ်ဝႆႉ ပဵၼ်ထီႉၼိုင်ႈၶွင်ၵုၼ်ဢႃႇသီႇယၢၼ်ႇႁဝ်းၶႃႈ 10 မိူင်းဢႃႉ။ သိုၵ်းမၼ်းသူင်ႇၶဝ်ႈၵႂႃႇယူႇၼႂ်းသႁပရႃႇၸၢတ်ႈ ၸၢတ်ႈၸိုင်ႈလုမ်ႈၾႃႉထႅင်ႈလူးၵွၼ်ႇၼႃႇ။ မိူင်းလဵၵ်ႉလဵၵ်ႉၵူၺ်းၼႃႇ တၢၼ်ႇမိူင်းတႆးသၢမ်ၸႄႈဝဵင်းၵူၺ်းၼႃႇ ဝူၼ်ႉတူၺ်းၶႃႈလႄႈ။ ႁဵတ်းႁိုဝ်လႄႈ သိင်ႇၵႃႇပူဝ်ႇ လႆႈတၢင်းယုၵ်ႉယွင်ႈ လႆႈတၢင်းယုမ်ႇယမ် လႆႈတၢင်းၼပ်ႉယမ် ၵူၼ်းတင်းၼမ်ႁပ်ႉႁွင်းမၼ်းၼႆႉ ယွၼ်ႉပိူဝ်ႈသင်ဢႃႈ။ ယွၼ်ႉပိူဝ်ႈပၢႆးဝူၼ်ႉၶွင်လီၵွၼ်းယူႇ ဢၼ်ႁူဝ်ၼမ်းၼႃႈႁဵတ်းသၢင်ႈ ၵေႃႇသၢင်ႈမႃး။ ၸင်ႇလႆႈဝႃႈ ၵူၼ်းမိူင်းတႆးႁဝ်းၶႃႈလူး ႁဝ်းတေဝႃႈ ၵဝ်ၵဝ်မႂ်းမႂ်းဢေႃႈ၊ ၶိူဝ်းၵဝ်ၶိူဝ်းမႂ်း ၸုမ်းၵဝ်ၸုမ်းမႂ်း၊ မိူဝ်ႈလႂ်လႃႇ ႁဝ်းတေဢွၵ်ႇလွတ်ႈပူတ်းပွႆႇ။ ၶၢဝ်းယၢမ်းဢၼ်မၢၼ်ႈၽိတ်းၵၼ် ၶဝ်ၸႂ်ယႂ်ႇႁဝ်းဢေႃႈ၊ ပေႃးၶဝ်လီၵၼ်မႃး ၶဝ်မႃးပေႉၵိၼ်ႁဝ်းဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းတေပႂ်ႉႁႂ်ႈၶဝ်လီၵၼ်သေလႄႈ တေပႂ်ႉႁႂ်ႈၶဝ်မႃးပေႉၵိၼ်ႁဝ်းႁဵတ်းသင်လႃႇ။ ၼႂ်းမိူဝ်ႈၶဝ်ၽိတ်းၵၼ် ႁဝ်းလူဝ်ႇလႆႈလုၵ်ႉၶိုၼ်ႈဢေႃႈ။ ၼႂ်းမိူဝ်ႈၶဝ်ၽိတ်းၵၼ် ႁဝ်းလူဝ်ႇလႆႈမီးႁႅင်းဢေႃႈ။ ၼႂ်းမိူဝ်ႈၶဝ်ၽိတ်းၵၼ် ႁဝ်းလူဝ်ႇမေႃတိုဝ်ႉတၢင်းငဝ်းလၢႆးမၼ်းဢေႃႈ။ ႁဝ်းဢမ်ႇတေငိူဝ်ႈဢဝ်ၵၼ်တၢႆထႅင်ႈဢေႃႈၶႃႈၼႄႈ။ ပေႃးပိူၼ်ႈဝႃႈ ၵိၼ်ၶဝ်ႈလၵ်း ၵိၼ်ၽၵ်းၶႆႇယႂ်ႇၼႆ ႁဝ်းဢမ်ႇတေၵိၼ်ၶဝ်ႈႁႂ်ႈငိူဝ်ႈ ၵိၼ်ၽၵ်းႁႂ်ႈငိူဝ်ႈၼႆ ဢမ်ႇၸႂ်ႈၶႃႈလူး။ ႁဝ်းၵိၼ်ၶဝ်ႈလၵ်း ၵိၼ်ၽၵ်းၶႆႇယႂ်ႇ မီးတၢင်းႁူႉလႅမ် မီးတၢင်းႁူႉ မီးတၢင်းႁတ်းႁၢၼ် မီးတၢင်းလၵ်းလႅမ်ဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸိူဝ်ႉမိူင်းၵေႃႈမိူင်းပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ ၸိူဝ်ႉၽႂ်ၵေႃႈလႆႈမၼ်း မၢၵ်ႇၶိူဝ်ၶၼ်လႆႈတွၼ်း တူၺ်းၶႃႈလႄႈ။ တွၼ်ႈတႃႇၵူၼ်းမိူင်းလႆႈယူႇမူၼ်ႈသိူဝ်းၸႂ်ၼၼ်ႉ ႁဝ်းလူဝ်ႇၽွမ်ႉႁူမ်ႈၸိူဝ်ႉၸၢတ်ႈႁဝ်းၶႃႈလႄႈၵူၺ်း။ ပေႃးႁဝ်းဢမ်ႇၽွမ်ႉႁူမ်ႈၸိူဝ်ႉၸၢတ်ႈႁဝ်းလႆႈ တိုၵ်ႉဝႃႈ ၵဝ်ပဵၼ်ဝႃႉ မႂ်းပဵၼ်တႆး ၵဝ်ပဵၼ်ၶၢင် မႂ်းပဵၼ်မွၼ်း ပဵၼ်ၶႄႇ ပဵၼ်ၵလႃး ပဵၼ်ဢီႈသင်မႃးၵေႃႈယဝ်ႉ ယူႇၼႂ်းၽႅၼ်ႇလိၼ်ၸိုင်ႈတႆးၼႆႉ မၼ်းပဵၼ်ၸိူဝ်ႉၸၢတ်ႈၼႆၼၼ်ႉ ၵႂႃႇထၢမ်ၼႂ်းမိူင်းၶႄႇ ၶႄႇၶဝ်ၵေႃႈဢမ်ႇထဵင်ႁဝ်းၶႃႈလႆႈၶႃႈ။ ၵႂႃႇထၢမ်ၼႂ်းထႆး ထႆးၵေႃႈဢမ်ႇထဵင်ႁဝ်းလႆႈၶႃႈ။ လွင်ႈတႄႉၶႃႈၼႃႇ ၼႆၸိုင်ၼႆ မိူင်းၵူႈမိူင်း မိူင်းၼႂ်းၵမ်ႇၽႃႇလုမ်ႈၾႃႉလူင် 200 ပၢႆၸိုင်ႈမိူင်း မီးၸၢဝ်းၶိူဝ်းလဵဝ်သေလႄႈ ပူၵ်းတင်ႈမိူင်းႁင်း လွတ်ႈလႅဝ်းသဝ်းၶေႃၼႆႉ မၼ်းမီးၼႂ်းၵမ်ႇၽႃႇၼႆႉ မီးၶႃႈ။ ၵူၼ်းၼႂ်းၸိူဝ်ႉၸၢတ်ႈလဵဝ်ၼႆႉ ဢဝ်ၵၼ်တၢႆလူလၢႆၼိူဝ်ၵၼ်ၶိုၼ်းသေလႄႈ တင်ႈဢၼုသႃႇဝလီးလႄႈ ၼပ်ႉယမ်ၶမ်ၶမ်ၼႆၼႆ မီးၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းယႃႇၶႂ်ႈပဵၼ်ၵူၼ်းၵေႃႉၼၼ်ႉ။ ယွၼ်ႉပိူဝ်ႈၼႂ်းၵမ်ႇၽႃႇ ယၢမ်ႈႁဵတ်းပဵၼ်မႃး ႁဝ်းႁႃးပီႈၼွင်ႉ ယူႇႁိူၼ်းလင်လဵဝ်ၵၼ် ယူႇဝၢၼ်ႈဢၼ်လဵဝ်ၵၼ် ယူႇဢိူင်ႇဢၼ်လဵဝ်ၵၼ် ယူႇဝဵင်းဢၼ်လဵဝ်ၵၼ် ယူႇၸိုင်ႈမိူင်းဢၼ်လဵဝ်ၵၼ် ယႃႇပေလႆႈၸႅၵ်ႇထႅၵ်ႇၽႄၼိူဝ်ႉလိူတ်ႈၸိူဝ်ႉၸၢတ်ႈႁဝ်းၶႃႈသေၵမ်း။ ဝၼ်းမိူဝ်ႈၼႆႉ ၶမ်ႈၶိုၼ်းၼႆႉၵေႃႈ ယွၼ်းလႆႈၼပ်ႉယမ်မႂ်ႇသုင် ပီႈၼွင်ႉၽူႈႁၵ်ႉၸိူဝ်ႉၸၢတ်ႈ ၽူႈပၼ်ႁႅင်းၶဝ်ၵူႈၵေႃႉ ၸွႆႈသိုပ်ႇသူင်ႇသိုပ်ႇသႄႇ ၸွႆႈမူၼ်ႉမႄးပၼ်သေၵမ်း။ ၶႃႈႁဝ်းသႂ်ႇၶူဝ်းလၢႆး ၵူၺ်းၵႃႈပဵၼ်လုၵ်ႈၸၢႆးၶွင်ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢမ်ႇၸႂ်ႈသိုၵ်း ဢမ်ႇၸႂ်ႈတႃႇတိုၵ်းလိူတ်ႈၼိူဝ်ႉၸိူဝ်ႉၶိူဝ်းႁဝ်း။ ၶႃႈႁဝ်းသႂ်ႇသိူဝ်ႈၶူဝ်းလၢႆး ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ မိူင်းထႆးၼႆႉ မၼ်းမီးသုၼ်ႇသႂ်ႇလႆႈမိူၼ်ၵၼ် ဢမ်ႇဝႃႈၶူဝ်းသင်သီလႂ်ၵေႃႈယဝ်ႉ။ ႁဝ်းယႃႇပေတူၺ်းၵၼ်တီႈသိူဝ်ႈၶူဝ်းၵူၺ်း၊ ႁႂ်ႈႁဝ်းတူၺ်းၵၼ်တီႈႁူဝ်ၸႂ်၊ ႁႂ်ႈႁဝ်းတူၺ်းၵၼ်တီႈတၢင်းႁူႉ၊ ႁႂ်ႈႁဝ်းတူၺ်းၵၼ်တီႈတၢင်းႁၵ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁႂ်ႈလႆႈဝၵ်ႉတဝ်ႉ ယိုၼ်ႈမိုဝ်းၶဝ်ႈႁႃၵၼ်၊ ဢုပ်ႇဢူဝ်းလႅၵ်ႈလၢႆႈ ပိၼ်ႇပၢႆႇလႅၵ်ႈလၢႆႈ ပၢႆးဝူၼ်ႉတၢင်းႁူႉၵၼ်၊ ႁႂ်ႈၸမ်ၸႂ်ၵၼ်၊ ႁႂ်ႈပၼ်ၵၼ် ႁႂ်ႈၵႅၼ်ႇ။ ၽူႈၶဵၼ်တၢင်းၼွၵ်ႈ ယႃႇပေႁႂ်ႈလႆႈၶဝ်ႈမႃးတၢင်းၼႂ်းၵူၼ်းမိူင်းတႆးလူး ၽွမ်ႉၵၼ်ၶႃႈယဝ်ႉ။ ဝၼ်းမိူဝ်ႈၼႆႉၵေႃႈ ယွၼ်းလႆႈၽၢၵ်ႇတွၼ်ႈပၼ် ပီႈၼွင်ႉၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ၵူႈၸၢဝ်းၶိူဝ်း ၵူႈၵေႃႉၵူႈၸဝ်ႈ တီႈ